ၵႃႇယပၼႃႇမ ဝၸီႇပၼႃႇမ မၼေႃးပၼႃႇမ ၸိၵိတ်ႉသဝေႇတၼႃႇ ၵရေႃးၸ ၼိဝႃႇတေႃးသၸ မီးၵႂႃႇ မင်ႇၵလႃႇတြႃး။ ဢၵျၢင်ႉမိူဝ်ႈလဵဝ် ဢၼ်ပဵၼ်ၶၼ်ႇထႃႇပႃး ယုၵ်ႉၼၢမ်ႇတြႃး တူဝ်ၸႂ် တႃႇယၵႃႇ တႃႇယိၵႃႇမ ပွင်းသူႇတေႃႇၵွင်း ႁူမ်ႈပွင်းသင်ႇၶႃႇတေႃႇၸဝ်ႈတင်းလူင် ပူင်ႁူဝ်ၵူမ်ႈၵွမ်း ၼွမ်းတမ်ႇၶုပ်ႉၵၢၼ်းဝၢၼ်းဝႆႉ တီႈၼႆႈ ပူႇၸေႃႇထိူၵ်ႈ သိၵ်ႈၶူဝ်းထိူၵ်ႈဝႆႈ ထိူၵ်ႈၽယႃးယရၼႃႇ တြႃးယရၼႃႇ သင်ႇၶႃႇယရၼႃႇ ယရၼႃႇမျၢတ်ႈၸဝ်ႈသၢမ်ပႃး သြႃႇသမႃးၼႆႉ ဢၼိတၢင်ႇတတၶူဝ်း ဢၵျူဝ်းတၢင်းလီ တီႈၼႆႈ ႁႂ်ႈလႆႈလွတ်ႈယႃႇၵၢင်းယၢၼ် ၽေးၽၢၼ်ဢိတ်ႉသရိၵ ပႁိတ်ႉထ ၽေးတၢၼ်ႇယႃႇမၢၼ်ႇ ဢၼ်ႇတရၢႆႇၼွၵ်ႈတူဝ်ၼႂ်းတူဝ် ဢၼ်ႇတရၢႆႇၼွၵ်ႈၵျွင်းၼႂ်းၵျွင်း ဢၼ်ႇတရၢႆႇၼွၵ်ႈဝဵင်းၼႂ်းဝဵင်း ဢၼ်ႇတရၢႆႇၼွၵ်ႈမိူင်းၼႂ်းမိူင်း ၽိသၵၽေး ဢၼ်ႇတၵယၢၼ်ႇ ဢုပၢတ်ႈၵၢတ်ႈၵၢင်းၸဵင်ႇ တီႈဢပႄႇသီႇပိူင် ၵၢပ်ႈယုၵ်ႉသၢမ်ပိူင် ရပႅတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျၢတ်ႈသၼတြႃးႁႃႈပိူင် တၢမ်ႇ 10 ပိူင် ဢုပႃႇသိၵၽေး 25 ၵျႃႇမတ 32 ဢၼႃႇရေႃးၵႃႇ 96 တူၵ်းယၢၼ် တူဝ်ၸႂ်ႁိုဝ်ၼႆႉ ဢုၵ်ႉၸႃႇပိတ်ႉၸီႇ ဢိူင်ႇယွင်ႈႁွင်ႉၽၢႆႇ ဢၼႃႇရပရႃႇထႃႇၼ တီႈဢုတၼ်းသဝ်းသေယဝ်ႉ ယေးသင်ႇၶႃႇတေႃႇၸဝ်ႈ ႁူမ်ႈၶဝ်ႈ ယိင်းၸၢႆးၶိင်းၼၢႆးတင်းလၢႆ မၢႆၸႂ်ၽႂ်ၵေႃႈ ႁႂ်ႈလႆႈယူႇလူၺ်ႈ သတ်ႉထႃႇ သီႇလ တုတ်ႉတ ၸႃႇၵ ပိၺ်ႇၺႃႇ ႁိရိဢေႃးတပ ဢုၵ်ႉၸႃႇ သူႇတေႃႇၵွင်းတြႃး ဢႃႇယု ၼ သုၶ ပရ ပတိပၼ်ႇၼ ၵျူဝ်းလူင်ႁႃႈပႃးသေယဝ်ႉ လႆႈၵိုတ်းသၢင်ႈႁၢင်ႈပွင် ၵၢၼ်လီၵၢၼ်ထွတ်ႈ ၵၢၼ်မျၢတ်ႈ ၼွၼ်းၼွၼ်းသွၼ်ႉ ၼိုင်ႈသိုပ်ႇၵၢၼ် ပေႃးဢၼ်ၽိတ်ႉထပႃႇရမီႇ လီၵႂႃႇ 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 မိူဝ်းလၼ်ႇသမ်ႇသရႃႇသဵင်ႈၸၢတ်ႈ ဢၼ်လီမေႃၸႃႉ လီမႃး ၽဝၼၼ်ႉၼႃႇ ဢွၼ်ၵၼ်တူၵ်းပဵၼ် ပုၵ်ႉၵူဝ်ႇ သုၶပတိပတႃႇ ၶိပ်ႉပႃႇပိၺ်ႇၺႃႇ ပုၵ်ႉၵူဝ်ႇ ၵျၢင်ႉတြႃးၵေႃႈ ၵျၢင်ႉငၢႆႈငၢႆႈ ဢၼ်လႆႈတြႃးၵေႃႈ လႆႈငၢႆႈငၢႆႈ ႁူပ်ႉလႆႈ ဢရႁတ်ႉတမၵ်ႉ လၢပ်ႇသၼ်ႇယၢၵ်ႈလူင် သပ်းသႅပ်း တႅပ်းၶၢတ်ႇပၢတ်ႇပုတ်း သုတ်းတႄႉ ၶိုဝ်းသင်ႇၶႃႇရ တၼ်ႇတရ ဝတ်ႉတုၵ်ႉၶ ၶၢၼ်ၸႂ် ၽႂ်ၵေႃႈ ႁႂ်ႈလႆႈယၢင်ႈၶဝ်ႈၼႂ်း ဢရႁတ်ႉတၽူဝ်ႇ လူႇလႃး ၶႂ်ႈလႆႈတၼ်းတိသုၶ ၼိပ်ႉပႃႇၼ ၵတ်းယဵၼ်ၼၼ်ႉ ႁႂ်ႈထိုင်ပဵၼ်လႆႈငၢႆႈငၢႆႈ ႁင်းၽႂ်မၼ်း ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်း တင်းသဵင်ႈသေၵမ်းလူၺ်ႈတႃႉၼေႃႈ။ ဒီကနေ့ ဒကာဒကာမများတွေ အားလုံး ဆရာသမားရဲ့ သီလဂုဏ် သမာဓိဂုဏ် ပညာဂုဏ်ဆိုတဲ့ ဂုဏ်သုံးပါးကို ထင်မြင်ပြီးတော့ ရိုရိုသေသေ ကြိုဆို ပူဇော်လှူဒါန်းရတဲ့အတွက် အဲ့ဒါ ယခုအခါ ဩဝါဒကို ပေးသနားတော်မူပါဆိုတဲ့ တောင်းပန်ခြင်းကိစ္စနဲ့ ဘုန်းကြီးကလည်းပဲ ဗမာလို ဩဝါဒပေးရင်လည်း အဆင်မပြေဘူး၊ အားမရဘူး။ ရှမ်းဘာသာဖြစ်တာ နည်းနည်းပါးပါးပဲ ပြောဟောပေးရမယ်။ ဩဝါဒပေးဖို့ကလည်းပဲ နေ့တိုင်းနေ့တိုင်း ဩဝါဒခံနေတဲ့ ဒကာဒကာမများတွေလည်း မနက်ခါမှာ သင်္ကန်းလှူတဲ့ မနက်စောစော 7 နာရီအချိန်မှာလည်းပဲ တချို့ပရိသတ်တွေ ဩဝါဒလည်း ပေးခဲ့ပြီ။ အခုအခါလည်းပဲ ဩဝါဒပေးသနားတော်မူပါလို့ တောင်းပန်ရတဲ့အတွက် အဲ့ဒါ နည်းနည်းပါးပါးပဲ ထပ်မံပြီးတော့ ဩဝါဒပေးပါမယ်။ ဒါကြောင့် ရှမ်းစကားမတတ်တဲ့ ဒကာများတွေကလည်းပဲ သည်းခံပါလို့ ဘုန်းကြီးက မေတ္တာရပ်ခံအပ်ပါတယ်။ ဢၼ် ယခုအခါ ကာလသမယ မိူဝ်ႈလဵဝ် ဒကာဒကာမ ယိင်းၸၢႆး ၸိင်းၼၢႆး တင်းမူတ်းတင်းလၢႆ ယွၼ်းၶၢမ်ႇ ဩဝါဒ သုၶမ ဩဝါဒ မိူဝ်ႈဢၼ်ပူႇၸေႃႇပွႆးၼႆႉ ၼႆလႄႈ သြႃႇၵေႃႈ ဢမ်ႇပေႃးယူႇလီ ၵတ်းယဵၼ် ဢမ်ႇပေႃးၵတ်းၸႂ် ၶျၢမ်းသႃႇ ၵေႃႈမႃးၽႅဝ်မိူင်းမႂ်ႇၼႆလႄႈ တင်းပဵၼ်ဢၼ်ပဵၼ်ငိုၼ်းပဵၼ်ၶမ်းမၼ်းလႃႈ လႆႈပၼ်လႆႈႁွင်ႉပၼ်ၵႃႈၼႆႉၼိုင်ႈၼၼ်ႉ ဢွၵ်ႇသဵင်မႃးၵႃႈၼႆႉၼိုင်ႈၼႆ မိူဝ်ႈၼႃႈၵႆႈၵေႃႈ ၸုမ်းမၼ်းလႆႈလူႇသင်ႇၵၢၼ်းၼႆႉ ပေႃႈသင်ႇပွၵ်ႉၶဝ်ၼၼ်ႉ လႆႈပၼ်ဢေႃးဝႃႇတယဝ်ႉၵမ်းၼိုင်ႈ မိူဝ်ႈလႂ်ၵေႃႈပၼ်ယူႇသေႇသေႇ ဢေႃးဝႃႇတၼၼ်ႉ မုၼ်ၸဝ်ႈၵေႃႈ ဢမ်ႇမေႃၼမ်ၵႃႈႁိုဝ် မုၼ်ၸဝ်ႈတႄႉ ဢမ်ႇဢဝ်ၵႂၢမ်း ဢမ်ႇဢဝ်ၵႂၢမ်းၼမ် ဢမ်ႇဢဝ်ၵျၢမ်းၵႂၢင်ႈ ၼႂ်းလေႃးၵႃႉ မၼ်းမီးဢၵျွင်းဢၵျူဝ်းၵူၺ်း ဢၼ်ဝႃႈၼၼ်ႉ ဢဝ်ၼႆႉႁေႃးၵူၺ်းၵူၺ်းဢႃႈ။ ၵူၼ်းမီးဢၵျွင်း တေလႆႈမီးဢၵျူဝ်းတိၵ်းတိၵ်း မီးဢၵျွင်းယဝ်ႉၵေႃႈ မီးဢၵျူဝ်းတိၵ်းတိၵ်း တူၺ်းၶိုၼ်း ဢတိတ်ႈ ဢၼႃႇၵတ်ႈ ပိတ်ႉၸုပၢၼ်ႇ ၵႃႇလသၢမ်ပႃး တြႃးၸိူင်ႉၼင်ႇၼၼ်တႃႉ။ ဢေႃႈ တေႃႈလဵဝ် ၶၼ်ႇထႃႇပႃး ယုၵ်ႉၼၢမ်ႇတြႃး တူဝ်ၸႂ် ဢၼ်ဝႃႈ ပတ္တၼ်ႇတပၼ်ႇတိတ ဢၼ်ဢသူးယႃႉၶဝ် တၢင်ႇၸိုဝ်ႈဝႃႈ ၼိုင်ႈ ဢၼ်တေႃႇသင်ႇၶမႃႇၼႆႉၵေႃႈ ဢၵမႁႃႇပၼ်ႇတိတ ပၼ်မႃးၽွႆႈထူးၼင်ႇၼႆ ပိင်ႇၺႃႇဝႁႃႇရ ၸိုဝ်ႈသဵင်လိုမ်းလိုမ်းလိူၵ်ႈလိူၵ်ႈၼၼ်ႉ သြႃႇတႄႉ ဢမ်ႇပေႃးၵႃႈႁိုဝ်။ ဢၼ်ပဵၼ် လုၵ်ႈၼွင်ႉတပႄးတၵႃႇလႄႈ ပီႈၸီႇလီႇပႃႇတၵႃႇႁဝ်းၶဝ် ယိၼ်းၸူမ်း မိူၼ်ႁိုဝ်မိူၼ်ဢူႈႁဝ်းၵႂႃႇလႆႈငိုၼ်းမႃး ၵႂႃႇလႆႈၶမ်းမႃး၊ ဢူႈႁဝ်းမႄႈႁဝ်းၵႂႃႇလႆႈငိုၼ်းလႆႈၶမ်းလႆႈၵႅဝ်ႈလႆႈသႅင်လႆႈၶူဝ်းမႂ်ႇမႃးၼၼ်ႉ ၸူမ်းမႃးၶႂ်ႈၸွၵ်းၶွင်ၼၼ်ႉ မၼ်းမိူၼ်ၸိူင်ႉၼၼ် ႁူဝ်ၸႂ်သူလုၵ်ႈၼွင်ႉတပႄးတၵႃႇၼၼ်ႉ ၼႆႉ မၼ်းမိူၼ်ၼၼ်ယဝ်ႉ။ ဢၼ်ၼႆႉၵေႃႈ ၸႂ်ႈၵေႃႈၸႂ်ႈတႄႉ ၸိုဝ်ႈၵေႃႈၸႂ်ႈတႄႉ ၸိုဝ်ႈၵေႃႈၸိုဝ်ႈတႄႉယဝ်ႉ။ မိူဝ်ႈၵႆႈ သြႃႇဢူးၵျေႃႇလႃႉ ၽတ်းပၼ်ထေႇရုပတ ထေႇရုပတိၼၼ်ႉ တီႈၵႅပ်ႈၵိၼ်းမၼ်းတႄႉတႄႉဝႃႈဝႃႈၼၼ်ႉ ၵႅပ်ႈၵိၼ်းၼႃႇ ပေႃးၽုၺ်ႇႁႂ်ႈၵႂၢင်ႈၼႆ တင်းလီတင်းၸႃႉ ဢမဵဝ်းမဵဝ်း ႁဵတ်းမႃးလႄႈ ၶၢမ်ႇယၢပ်ႇတုၵ်ႉၶ တေၽတ်းယူႇတင်းႁၢင်ႈၵႂႃႇၼႆ။ ဢၼ်လႂ်ပဵၼ်လႂ်ဢႃႈ ပေႃးၼႆ မုၼ်ၸဝ်ႈၵျူဝ်းၸႃးလွင်ႈၵၢၼ်သႃႇသၼႃႇၼႆႉ မႃးၵွႆး ၸဵမ်မိူဝ်ႈလဵၵ်ႉ ၸဵမ်မိူဝ်ႈပႆႇၶၢမ်ႇရႁၢၼ်း ဢသၢၵ်ႈလႆႈ 18 မႃး ဝႃႇသၼႃႇလႄႈ မၼ်းတိုၼ်းပႃးမႃး မၼ်းၵျူဝ်းၸႃးႁဵတ်းၸႂ်မႃး 18 လႄႈ 19 ဝႃႈၶဝ်ႈ 20၊ 20 မႃးၼႆၵေႃႈ ၶၢမ်ႇၸၢင်ႈယဝ်ႉ ၶၢမ်ႇၸၢင်ႈႁေ ပေႃးၶၢမ်ႇၸၢင်ႈယဝ်ႉၵေႃႈ သွၼ်ဢဝ်ထႅင်ႈလိၵ်ႈဝၢင်းၵွႆး ဢွၵ်ႇၵႂႃႇႁေ ၵႂႃႇယူႇတီႈတၢင်းမိူင်းပွတ်းတႂ်ႈပုၼ်ႉ 6 ပီႁေ ပေႃးဝႃႈဢၼ်တႄႉ တၼ်းလႆႈ 5 ဝႃႇၵွႆး လႆႈၶိုၼ်းမႃးႁေ ပေႃးၶိုၼ်းမႃးၵေႃႈ ဢမ်ႇယူႇလၢႆ မိူဝ်ႈၽွင်းႁဝ်းၺၢၼ်ႇႁဝ်းၽၢၼ် ပေႃးပိူၼ်ႈၼႄသွင်ႇႁဝ်းဢွၵ်ႇၵႂႃႇဝၢင်း ၺၢၼ်ႇတီႈငႃးၺႃးႁဝ်းၵေႃႈ မၼ်းၽႄႈတိူၼ်းပွၼ်းၺႃး ပဵၼ်မႃးၸိူင်ႉၼၼ်။ ပေႃးႁၼ်ယဝ်ႉ ၸႂ်ဢမ်ႇၶႂ်ႈၽႃႈ ၶႂ်ႈႁဵတ်းပၼ်ၵျေးၸူးပရႁိတ ၸဵမ်သူၺ်ႇမဵဝ်းၸိူဝ်ႉၶိူဝ်း ပီႈၼွင်ႉတိုၼ်းၸၢဝ်းဢၢဝ်ဢႃ လုၵ်ႈၼွင်ႉတပႄးတၵႃႇတင်းသဵင်ႈ ၶဝ်ပေႃးမီးဢၵျူဝ်းထူၼ်ႈၼမ်ၼမ် ဢၼ်ဝႃႈၼၼ်ႉ ဢၼ်လီတင်းသဵင်ႈၵေႃႈ ႁၢမ်ႈတၢပ်ႈသီးတႃးမႃး၊ ဢၼ်လီတင်းသဵင်ႈၼႆႉၵေႃႈ ပျႃးၽုၺ်ႇၼႄမႃး ႁေႃးပျေႃးပၼ်ဢၼ်လီလွၼ်ႉလွၼ်ႉ။ မၼ်းပဵၼ်ၸေႇတၼႃႇၵၢမ်ႇ ဢၼ်ႁဵတ်းမႃးၸိူဝ်းၼၼ်ႉ။ ၸေႇတၼႃႇ ဘိက္ခဝေ ကမ္မံ ဝတႃႇမိ ၽြႃးပဵၼ်ၸဝ်ႈဝႃႈ ဘိက္ခဝေ ငႃးၶျိတႃး ရႁၢၼ်းမျႃႉလူဝ်ႇ ၸေႇတၼႃႇ ၸေႇတၼႃႇတိ ကမ္မံ ၵၢမ်ႇႁူႉယိူဝ်ႈ ဢႁံ တေႇၼေႃး သယႃႇ ငႃးပယႃးတိ ဝတႃႇမိ ႁေႃးတေႃႇမူႇဢီႈ။ ရႁၢၼ်းၶဝ်ဢိူၺ်း ၵဝ်ၽြႃးတႄႉ ၵၢမ်ႇမၼ်း ၸေႇတၼႃႇၼႆႉ ၵူၺ်းယဝ်ႉပဵၼ်ၵၢမ်ႇ၊ ၸေႇတၼႃႇပဵၼ်ၵၢမ်ႇဝႃႈ ၽြႃးပဵၼ်ၸဝ်ႈဝႃႈ။ ၵွပ်ႈပိူဝ်ႈၸေႇတၼႃႇၵၢမ်ႇႁဝ်း မုၼ်ၸဝ်ႈမီးဢတိတ်ႈဢၵျွင်းၼၼ်ႉ ႁဵတ်းဝႆႉၵၢမ်ႇမၼ်းလႄႈ ပိတ်ႉၸုပၢၼ်ႇဢၵျူဝ်းၼႆႉ ပဵၼ်မႃးၸိူင်ႉၼႆ။ သူလုၵ်ႈၼွင်ႉတပႄးတၵႃႇ ပိတ်ႉၸီႇလိပႃးတၵႃႇတင်းသဵင်ႈ ယိၼ်းႁူမ်ၸူမ်းသိူဝ်း မၢတ်ႈပိူၼ်ႈၸိူင်ႉၼင်ႇ ပေႃႈၼင်ႇသြႃႇသမ်ႇမႃႇ မႃးပဵၼ်တီႈၼပ်ႉတီႈယမ်ႁေ ယူႇယူႇသေႇသေႇ ၼပ်ႉၼပ်ႉယမ်ယမ် ႁိုဝ် သူသမ်ႉတင်းမူတ်းတင်းသဵင်ႈ ၶိုၼ်းဢွၼ်ၵၼ်ဢဝ်ၼႆႉႁဵတ်းၵၢမ်ႇမႃးၼႆႉ။ ပေႃးၼႆႁဵတ်းၵၢမ်ႇ ပေႃးႁဵတ်းဢၵျွင်းၵၢမ်ႇမႃးၼႆႉ ပေႃးၼႆ ဢၵျူဝ်းမၼ်းတိုၼ်းလွတ်ႈၵႂႃႇမိူဝ်ႈလႂ် မၼ်းတိုၼ်းလႆႈပဵၼ်မႃး ၼပ်ႉယမ်ၼင်ႇၼႆႁေ သူတၵႃႇသိုင်ႇတိူင်းမိူင်းလႃးၶိူဝ်းၵေႃႈဢမ်ႇၵႃး ႁဝ်းမုၼ်ၸဝ်ႈၼႆႉၵေႃႈ ၵႂႃႇၸွမ်းၸေႇတၼႃႇသူတၵႃႇ ဝၢၼ်ႈမိူင်းလၢင်းၶိူဝ်းၼႆႉၵေႃႈဢမ်ႇၵႃး ပႃးၵႂႃႇထႅင်ႈၵူႈတီႈၵူႈလႅၼ်လႄႈ ၸမ်ငႃးတေတူၵ်း ၶိူဝ်းမိၼ်လဵၼ်ႇၵၢၼ်ႇလူးၵွၼ်ႇ ၵႂႃႇတႃႈၶီႈလဵၵ်းႁေ ၵႂႃႇၵဵင်းတုင်ႁေ ဢဝ်ႁဵတ်းသၢင်ႇလွင်းလူင်လႄႇမိူင်းႁေ မိူင်းၵဵင်းတုင်ၵေႃႈ ပေႃးၸွတ်ႇ ပေႃးယဝ်ႉၼႆ သမ်ႉပေႃး သမ်ႉၵႂႃႇမိူင်းၼမ်ႉၶမ်း ၶဝ်ႈလိၼ်ၶႄႇၽႅဝ်ႁူဝ်မၢဝ်း လႄႈၵေႃႈ ၼွၼ်းဢိၵ်ႇၶိုၼ်း ၵႂႃႇၸွမ်းၸေႇတၼႃႇၶဝ်တၵႃႇ လုၵ်ႈၼွင်ႉတပႄးတၵႃႇ ၸိူင်ႉသူတၵႃႇၼႆႉ ၵူၺ်းၵူၺ်းယဝ်ႉ။ ၵေႃႈလၢတ်ႈၵႂႃႇႁေႃးဝႃႈ ပျေႃႇၸိူင်ႉၼႆ တီႈမိူင်းယၢင်ႇၵုင်ႇၵေႃႈ မုၵ်ႉၸုမ်းတွင်ႇၵျီးဢၽွႆႉ ဢိၵ်ႇတင်းတႆးလူၺ်ႈတၵ်ႉၵတူဝ်ႇၶဝ် ၽိတ်ႈပၢင်းဢဝ်ၵႂႃႇတီႈ တမ်ႇမႃႇယုင်ႇၼၼ်ႉႁေ ပရိသၢတ်ႈၸဵမ်မၢၼ်ႈၸဵမ်တႆး ၵေႃႈမေႃၸၢတ်ႈတႆး တႆးႁဝ်းလႄႈ ဢဵၼ်းတႃး ၼမ်လိူဝ်ပိူၼ်ႈ သမ်ႉတႆးမိူင်းႁွင်ႇ မိူင်းၼမ်ႉၶမ်း ၶဝ်ၼႆႉ ၼမ်လိူဝ်ပိူၼ်ႈ။ ပရိသၢတ်ႈၵေႃႈ ၵိုၵ်းၵိုၵ်းၼိုင်ၼိုင် တိုၼ်ႇၼွၼ်းၸိူင်ႉသူတၵႃႇၼႆႉၶဝ်ယဝ်ႉ။ ၸိူဝ်းၼႆႉၵေႃႈ လႆႈၵႂႃႇၶီႈၸူး ယွင်ႈယေႃး ထေႃးပၼႃႇ ပၼ်သိၼ်ပၼ်ၶမ်း ၵႂႃႇပျႃးႁၢင်ႈပျႃးၽၢင်ပၼ်ၶဝ်သေ ၶဝ်ၸေႇတၼႃႇၶဝ် ပူၼ်ႉၼႆႉ သၢၵ်ႈလိူဝ်ၼႆႉ ဢမ်ႇၵႃးမႃးထႅင်ႈ တွင်ႇၵျီး ပၢင်လူင် ထုင်ႉပူင်း လွႆလႅမ် ၼမ်ႉၸၢင် မိူင်းၼၢႆး မွၵ်ႇမႆႇ ဝၼ်းမိူဝ်ႈၼႆႉ ၽႅဝ်မႃးမိူင်းလၢင်းၶိူဝ်းၼႆႉ လီပေႃးယဝ်ႉ ထဝ်ႈၵေႃႈထဝ်ႈၼႃႇယဝ်ႉၼေႃႈ ထဝ်ႈၵေႃႈထဝ်ႈၼႃႇယဝ်ႉယဝ်ႉ လီပေႃး မႃးၶွပ်ႈၵၼ်ၵႃႈတီႈၼႆႈ ၵႃႈတီႈမိူင်းသိုင်ႇ မိူင်းလၢင်းၶိူဝ်းၼႆႉ ႁဝ်းမုၼ်ၸဝ်ႈၵေႃႈ မႃးၵိူတ်ႇၽဝၵၼ်ၼႆႉ ၽဝဢၼ်လႂ်ၼႆႉ ၽဝဢၼ်ႁဵတ်းၵၢၼ်ပတိပတ်ႉၼႆႉ မႃးၵိူတ်ႇဢဝ်တီႈၼႂ်းတိၼ်ၼႂ်းမိုဝ်း ၸဝ်ႈသြႃႇတေႃႇလူင် ဢူးဢတိၵ်ႉၸ ၵျွင်းတေႃး ဢၼ်မီးယူႇတေႃႈလဵဝ် ၼႂ်းတိၼ်ၼႂ်းမိုဝ်း ၸဝ်ႈၸၢင်းဝိၸိၼ်ႇတႃႇ မိူဝ်ႈလွၼ်ႇမိူင်းပၼ်ႇၶဝ် ၸဝ်ႈသြႃႇလူင် ဢူႈသြႃႇလူင် ဢူးၶုၼ်ထုၼ်းႁေလႄႈ ပေႃးဝႃႈဝၢႆးၼၼ်ႉမႃးယဝ်ႉၼႆၵေႃႈ ပေႃး 2 ၼိဝ်ႉၵေႃႈ ႁၢင်ႈၽႄႈမႃး 3 ၼိဝ်ႉ 4 ၼိဝ်ႉ 5 ၼိဝ်ႉ 6 ၼိဝ်ႉ ႁၢင်ႈမၼ်းႁၼ်ၼမ်မႃးတိၵ်းတိၵ်း။ ပေႃးဢႃးထုၵ်ႇထႅင်ႈတိၵ်းတိၵ်းၵေႃႈ ႁၢင်ႈမၼ်းႁၼ်ၼမ်မႃးထႅင်ႈတိၵ်းတိၵ်း။ ၸိူင်ႉဝႃႈ ပေႃးမီးသွၵ်ႇၵေႃႈ ၶႂ်ႈဢွၵ်ႇဝႃးမႃး ဢမ်ႇယိူၼ်ႉလႆႈယဝ်ႉ ၸင်ႇတႄႇတိုၵ်ႉၵမ်ႇမထၢၼ်းၼႆႉ ပဵၼ်မႃးၵူႈတီႈၸိူင်ႉၼင်ႇ သြႃႇၵျေႃႇလႃႉၽတ်း မိူဝ်ႈၵႆႈၼၼ်ႉယဝ်ႉ။ လိူဝ်ၼၼ်ႉၵေႃႈ ပီၼႆႉတႄႉ ပီၵၢႆမႃးၼႆႉ ႁဝ်းမုၼ်ၸဝ်ႈႁၢမ်ႈတၢပ်ႈဝႆႉ ပေႃးၵႂႃႇ တြႃးပျႃးသြႃႇႁဝ်း မီးသူပဵၼ်လႅတ်ႈ သူပဵၼ်လႅတ်ႈႁဵတ်း သူမႃးဢႃးထုၵ်ႇၵၼ်ၼႆလူးၵွၼ်ႇ။ တၢင်းၼႆႉၵေႃႈၵႂႃႇ တၢင်းၼႆႉၵႂႃႇဢႃးထုၵ်ႇ လၢင်းၶိူဝ်းပိူၼ်ႈၼႆႉ ၵႂႃႇဢႃးထုၵ်ႇမိူင်းၼၢႆးလႄႈ ၵႂႃႇဢႃးထုၵ်ႇၵၼ်ၼၼ်ႉၵၼ်ၼႆလႄႈ ၼႆတင်း ႁၢမ်ႈဝႆႉ ႁၢမ်ႈဝႆႉ ဢၼ်ထွမ်ႇသင် ဢမ်ႇၸဵၼ်းၸႃးသင်ႁေလႄႈ ဢဝ်ဝႃႈလူဝ်ႇၵၢင်ၸႂ်ၶဝ် ၽုၺ်ႇၼႂ်းထုင်ႉပူင်းတႄႉ ၽုၺ်ႇပဵၼ်တိုၵ်ႉတႃႇၵမ်ႇမထၢၼ်းမႃး ဢမ်ႇၸၢင်ႈႁဵတ်းႁိုဝ်ဢဝ်ၵမ်းၼႆႉ ယိင်ႈယုၼ်းဢၢၼ်းသူတီႈႁဝ်းႁေ လႆႈၵႂႃႇပႂ်ႉပၼ်တင်းသြႃႇတေႃႇၸဝ်ႈမိူင်းၼၢႆး ၸဝ်ႈသြႃႇလွႆၶေႃႁေ လႆႈၵႂႃႇပျႃးပၼ်တြႃးယူႇပႅတ်ႈတင်းႁႅင်း လႆႈႁဵတ်းမႃး ဢၼ်ၼႆႉၵေႃႈပဵၼ်ၸေႇတၼႃႇၵၢမ်ႇၼိုင်ႈၵဝ်ႇယဝ်ႉ။ မိူဝ်ႈၼႆႉ သူတၵႃႇတင်းမူတ်းတင်းသဵင်ႈ ၸိုင်ႈထိုင်မိူင်းလၢင်းၶိူဝ်းႁပ်ႉ သဵင်ၵွင်ထိင်းယွင်း ထိင်းယွင်း ထိင်းယွင်း မိူဝ်ႈဝႃး ႁပ်ႉဢဝ်ၶဝ်ႈဝဵင်းမႃးၼႆႉ တေႃႇမိူဝ်းသူင်ႇၵျွင်းၵမ်ႇမထၢၼ်း။ မိူဝ်ႈၼႆႉသမ်ႉ ႁဝ်းႁပ်ႉဢဝ်ၵျွင်းၵမ်ႇမထၢၼ်း မႃးတီႈၵျွင်းလူင် မႁႃႇဝိႁႃရၵျွင်းၼႆႉ။ မိူဝ်ႈၼႆႉၵေႃႈ ၸေႇတၼႃႇသူတၵႃႇယဝ်ႉ။ ၸေႇတၼႃႇသူတၵႃႇၼႆႉ ပဵၼ်သင်၊ ပဵၼ်ၸေႇတၼႃႇလီႁႃႉ ၸေႇတၼႃႇဢမ်ႇလီႁႃႉ။ ၸေႇတၼႃႇလီႁႃႉ။ ပေႃးၸေႇတၼႃႇလီၼႆႉ မၼ်းၵႂႃႇတၢင်းလႂ် ပေႃးၼႆ ၶုပ်ႉႁပ်ႉၼႆႉ တီႈၵႅပ်ႈမၼ်းႁႃႉ ပေႃးႁူႉတီႈပွင်ႇဝႆႉၼေႃႈ။ ပေႃးၸေႇတၼႃႇလီၼႆႉ မၼ်းၵႂႃႇတၢင်းသုင်လွၼ်ႉလွၼ်ႉ မၼ်းၽႅဝ်ၵႃႈတီႈမၢၵ်ႇႁူဝ်ၸႂ်ၵူၼ်းၼႆႉ မိူင်းၶူင်းၵၢင်မၼ်းယဝ်ႉ။ ဢၼ်ၵႂႃႇတၢင်းသုင်လႄႈ ၵတ်းယဵၼ်မိူင်းၵူၼ်း ၵတ်းယဵၼ်မိူင်းၽီ ၵတ်းယဵၼ်မိူင်းသၢင် ၵတ်းယဵၼ်မိူင်းၼိပ်ႉပၢၼ်ႇ ဝႃႈၼၼ်။ ဢၼ်ၵတ်းယဵၼ်ၼႆႉသင်ၼႆႉ မၼ်းၵတ်းယဵၼ် မီးဢၵျွင်းမၼ်းၵတ်းယဵၼ်ၼႆႉ ဢၵျူဝ်းမၼ်းၸင်ႇၵတ်းယဵၼ်ယဝ်ႉ။ တတိတံ ပႃႇၵံ ၸၼေႇတိ။ တတိတံ မိမိပြုအပ်သော ကံနှင့်တူသော ပႃႇၵံ အကျိုးကို ၸၼေႇတိ ဖြစ်စေတတ်၏။ ပေႃးႁဵတ်းဢၼ်လီၼႆ တေလႆႈၶၢမ်ႇၸႃး ၸၢမ်ႇၸႃးတၢင်းလီယဝ်ႉ။ ပေႃးႁဵတ်းၵၢမ်ႇၸႃႉၵေႃႈ ဢၼ်ၸႃႉၼၼ်ႉ ဢၵျူဝ်းၸွမ်းပၼ်ယဝ်ႉ။ ၸင်ႇဝႃႈ ႁဝ်းယုမ်ႇၵၢမ်ႇ ၵၢမ်ႇဢၵျွင်းတြႃး ဢၵျူဝ်းတြႃးၵူၺ်း။ ပရိသတ်ႈတင်းလၢႆ လုၵ်ႈၼွင်ႉတပႄးတၵႃႇ ပေႃႈမႄႈဢွၵ်ႇတၵႃႇ ယိင်းၸၢႆးၶဝ်တင်းလၢႆ ၵႃႈၼႆႉၼႆႉၵေႃႈ ၽၢႆႇၶျၢမ်းႁေၼေႃႈ။ ဢၼ်ပိုင်ႈဢိင်ဢႃးၵူဝ်းႁဝ်း မၢတ်ႈႁဝ်းပဵၼ်သြႃႇသမႃးၵေႃႈ ပဵၼ်တပႄးႁဝ်း၊ ထွမ်ႇဢဝ်ၵႂၢမ်းမႃး သုင်းဢဝ်မႃးႁဝ်းၼၼ်ႉ ပဵၼ်တပႄးႁဝ်းယဝ်ႉ။ ဢၼ်လဵင်ႉပၼ်ၶဝ်ႈၼမ်ႉသွမ်းပၢၼ်း ၽႂ်လိူင်သင်ႇၵၢၼ်းၼၼ်ႉ ပဵၼ်ပေႃႈမႄႈႁဝ်းယဝ်ႉ။ ႁွင်ႉဢၢပ်ႈႁွင်ႉထိုၵ်ႇဝႃႈ ပေႃႈမႄႈဢွၵ်ႇတၵႃႇယိင်းၸၢႆး မၼ်းမီးဢထိပ်ႉပႄႇသၽေႃးဝႆႉ ၸိူင်ႉၼင်ႇၼၼ်ၼႆလႄႈ တေႃႈလဵဝ် ဢၼ်သူႁဵတ်းသၢင်ႈႁၢင်ႈပွင်လႄႈ ၵၢၼ်ၼႆႉၵေႃႈ မုၵ်ႉၵုသူဝ်ႇၸိူဝ်းၼႆႉၵေႃႈ မၼ်းပဵၼ်ၵၢမ်ႇလီဝႆႉယဝ်ႉလႄႈ မိူဝ်းၼႃႈမႃး ဢၵျူဝ်းဢၼ်လီၼႆႉ တေလႆႈၶၢမ်ႇၸႃးၸၢမ်ႇၸႃးယဝ်ႉ။ မုၼ်ၸဝ်ႈႁူင်ႇႁၢင်ႇၼႄ ဝတ်ႉထုသတ်ႉတၵ ဢိတ်းဢွၼ်ႇ ပေႃးလၢတ်ႈဢိတ်းၵေႃႈ သူတၵႃႇတေႁၼ်မူတ်းယဝ်ႉ။ တီႈမိူင်းၵလိင်ႇၵရိတ်ႈၵူႈပွၵ်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပႆႇပေႃႇမၼ်း ၼႂ်းသုၺ်ႇၺႃႇၵမ်ႇၽႃႇ ၽၢႆႇလင်ပူၼ်ႉမႃးၼၼ်ႉ ဢိုပ်းၶဝ်ႈမဵတ်ႉၶဝ်ႈမၢၵ်ႇၼမ်ႉမီးယဝ်ႉ။ သွင်ၵေႃႉပူႇဢွၵ်ႇၽူဝ်မေး သွင်ၵေႃႉပူႇဢွၵ်ႇၽူဝ်မေးၼၼ်ႉ တီႈမွၵ်ႇမႆႇၵေႃႈ ႁေႃးပၼ်ၶဝ်ၵမ်းယဝ်ႉ။ ဢိုပ်းၶဝ်ႈႁေလႄႈ ပၢႆႈၶႃမိူင်းပႃႇရႃႇၼသီႇ တီႈမီးၶဝ်ႈၼၼ်ႉလႃႈ ၼႆၵႂႃႇ မီးသွင်ၵေႃႉပူႇဢွၵ်ႇၽူဝ်မေး မီးလုၵ်ႈလႅင်ဢွၼ်ႇဝႃႈ ပႃးၵၼ်ၵႂႃႇယဝ်ႉ။ ၸိုင်ဢိူဝ်ႈ လုၵ်ႈဢွၼ်ႇၼႆႉၵေႃႈ ဢမ်ႇပဵၼ်တၢင်းၼိုင်ႈ ႁွပ်ႇယဝ်ႉ ႁွပ်ႇၵႂႃႇထႃႈၵေႃႈလႃႈ ႁွပ်ႇၵႂႃႇထႃႈႁဝ်းလႃႈၼႆ မေးၵေႃႈ ႁိူဝ်ႉၼႃႇဢူၼ်ႈၼႃႇ ၵႂႃႇလွႆးလွႆး ၽိူဝ်ႇၵႂႃႇၶိုတ်းၽူဝ် ဢမ်ႇႁၼ်ဢဝ်လုၵ်ႈဢွၼ်ႇၼႂ်းမိုဝ်း လုၵ်ႈႁႃးၼႃႇၼႆ ၵဝ်ၵေႃႈ ဢမ်ႇပဵၼ်တၢင်းၼိုင်ႈ ႁွပ်ႇၵေႃႈ ပႅတ်ႈၼႂ်းယုင်းၵေႃႈ ပူၼ်ႉမိူဝ်ႈၵႆႈယဝ်ႉ။ ဢဝ်လုၵ်ႈၵႂႃႇပႅတ်ႈၼႂ်းယုင်း မႄႈၵႂႃႇတူဝ်လၢႆၼႃႇ ၽိူဝ်ႇၵႂႃႇၶိုတ်း ဢမ်ႇႁၼ်လုၵ်ႈမၼ်းၼႃႇ။ ဢူဝ်း ၵေႃႈဢမ်ႇပႅတ်ႈလႆႈ လုၵ်ႈၵဝ်ပႅတ်ႈၵႃႈလႂ် ၶိုၼ်းၵႂႃႇဢဝ် ၶိုၼ်းၵႂႃႇဢဝ် လုၵ်ႈၵဝ်မီးၵႃႈလႂ် ၶိုၼ်းၵႂႃႇဢဝ် ၶိုၼ်းၵႂႃႇႁွပ်ႇဢဝ်လုၵ်ႈမၼ်းမႃး သမ်ႉမႃးၵမ်းၼႆႉ သမ်ႉပၼ်ၽူဝ်မၼ်း သူႁွပ်ႇၵႂႃႇ ၵေႃႈလႆႈၵႂႃႇဢွၼ်တၢင်း သူယႃႇပူၼ်ႉၵဝ်ၵမ်းၼႆႉ မေးသမ်ႉၵႂႃႇဢွၼ်တၢင်း ၽိူဝ်ႇၵႂႃႇပႃးၼႆ ၵႂႃႇၽိူဝ်ႇဝၢႆႇၶိုၼ်း လုၵ်ႈမၼ်းဢမ်ႇႁၼ်ယဝ်ႉ လုၵ်ႈႁႃးပႅတ်ႈလႂ်ၼႆ ႁဵတ်းၸိူင်ႉလၢႆးမိူဝ်ႈၵႆႈၼေႃႈ မီးပဵၼ်သၢမ်ၶဝ်ႇသီႇပွၵ်ႈ ႁဵတ်းၼၼ်ယူႇတိၵ်းတိၵ်းႁေလႄႈ ထိုင်တီႈမိူဝ်း လႆႈမိူဝ်းၵိၼ် ၶူႈၽၢတ်ႇၼႆႉ တီႈၵႅပ်ႈၵိၼ်းသုတ်းမၼ်း မိူဝ်းၽႅဝ်တီႈႁိူၼ်းပုင်ႇၼႃးလဵင်ႉဝူဝ်းၼၼ်ႉ ပုင်ႇၼႃးလဵင်ႉဝူဝ်းၼၼ်ႉ ၶႃမိူဝ်းယွၼ်းၵိၼ်ၶဝ်ႈၵၼ်ၼၼ်ႉ ပုင်ႇၼႃးၼၼ်ႉ ဢွႆႇမႃႁဵၼ်တၢင်း တႂ်ႈလၢင်ႈၼၼ်ႉ တႂ်ႈလၢင်ႈၵလၢင်ႇ မိူင်းႁဝ်းဝႃႈၵလၢင်ႇၼႆ ၵမ်ႈၽွင်ႈဝႃႈ ၵႃႈတႂ်ႈႁၢၼ်ႉသိုင်ႇၼၼ်ႉၼႆ သမ်ႉမီးမႃ မီးမႃတူဝ်ပုင်ႇၼႃးၼၼ်ႉ ဢဝ်ၶဝ်ႈ ထေႃးပၢတ်ႈၸၢၼ်ၼႂ်းပွၵ်ႉတွင်းလူင်ႁေ ပၼ်မႃၵိၼ်ယဝ်ႉ။ မၼ်းၶွႆၵိၼ်ၼႃႇ တွင်ႉမႆႈၼႃႇ ဢိုပ်းၼႃႇ လၢႆဝၼ်းယဝ်ႉ ဢမ်ႇလႆႈၵိၼ်ၶဝ်ႈ ၶွႆၵိၼ်ၼႃႇၼႃႇယဝ်ႉ။ ပဵၼ်မႃၼႆႉ တင်းသၢၵ်ႈသႃႇ ႁဝ်းပဵၼ်ၵူၼ်းၵွၼ်ႇၼေႃႈ ၼႆႉၼႆႉ ၼႆႉပဵၼ်ၵၢမ်ႇၶဝ်ၼေႃႈ ပဵၼ်ၵၢမ်ႇမၼ်းၼေႃႈ။ ဢၼ်ဝႃႈမႃးမိူဝ်ႈၵႆႈ ဢၼ်မၼ်းဢဝ်လုၵ်ႈဢွၼ်ႇပႅတ်ႈ ဢၼ်ၶိုၼ်းဢဝ်လုၵ်ႈဢွၼ်ႇ ဢၼ်ဢဝ်လုၵ်ႈဢွၼ်ႇပႅတ်ႈ သမ်ႉၶိုၼ်းဢဝ်လုၵ်ႈဢွၼ်ႇၼႆႉ ပဵၼ်ၵၢမ်ႇၶဝ်ၼေႃႈ။ ၵၢမ်ႇလီႁိုဝ် ၵၢမ်ႇၸႃႉ ပတူၺ်းလီ တူၺ်းဢႃႈလီလီၼႆႉ လုၵ်ႈၵူၼ်းႁဝ်းၼႆႉ ဢဝ်ပႅတ်ႈၼႂ်းယုမ်ႇႁဵတ်းလႆႈ သွင်ႇၵႂႃႇႁႂ်ႈၼၼ်ႉ ၵႂႃႇႁႂ်ႈၼၼ်ႉၼႆႉ ပဵၼ်ၵၢမ်ႇၼင်ႇၵဝ်ႇယဝ်ႉ ၼႆလႄႈ ထိုင်တီႈဝၢႆးၼၼ်ႉ ႁူင်ႁၢင်ႈၼႄတီႈၵႅပ်ႈသုတ်း ပုင်ႇၼႃးမႃးလဵင်ႉၶဝ်ႈသွင်ၶႃ ပုၵ်ႇဢွၵ်ႇယဝ်ႉ ပေႃးၼႆ ပေႃးၵိၼ် ၽိူဝ်ႇၵိၼ်ၶဝ်ႈ ၵိၼ်လူင်ၵိၼ်လၢင်ႁေလႄႈ ဢဝ်ဢသႃႇဢိင်ႇမၼ်းတႅၵ်ႇ ဢသႃႇဢိင်ႇမၼ်းတႅၵ်ႇ ဢဝ်တၢႆ ဢဝ်ပေႃးၼႆ ဢႃႇယုမၼ်းၵၢင်တီႈမႃၼၼ်ႉ တၢႆၵႂႃႇပဵၼ်လုၵ်ႈမႃ ၼၼ်ႉၵေႃႈပဵၼ်ဢၵျွင်းတႄႉမၼ်းၵဝ်ႇ ဢၵျွင်းဢၼ်ဢႃႇယုမၼ်းၵၢင် ဢႃႇယုမၼ်းၵၢင် မိူဝ်ႈၵႆႈတၵႃႇၶဝ်ဢဝ် လုၵ်ႈၼွင်ႉတပႄးၶဝ် ဢဝ်ဢႃႇၼႃႇပႃႇၼလူမ်း ထီႇ ထီႇယၢဝ်း ထီႇယၢဝ်း ထီႇယၢဝ်းၼႆႉ ပေႃးၸႂ်တင်းၽူင်ႉ ဢႃႇယုၵၢင် ဢႃႇယုမီးၶုၵ်းၸႂ်လႆႈဢီႈသင်ဢဝ် ဢႃႇယုၵၢင် ပေႃးၸႂ်ဢမ်ႇၶုၵ်းၸႂ်လႆႈသင်ဢဝ် မီးထီႇၼၼ်ႉလၢႆလႄႈ ဢႃႇယုၵၢင်ဢဝ် ဢႃႇယုၵၢင်ၼိုင်ႈၵမ်း ၼိုင်ႈၵမ်းၼႆႉ မၼ်းၵႅၼ်ႇလၵ်းဢၽူဝ်းထိုၵ်ႈတၢၼ်ႇၼႆႉၼႃႇ ဢၽူဝ်းထိုၵ်ႈတၢၼ်ႇၼႆႉၼႃႇ ၵႃႈယႂ်ႇၶၼ်ၼမ်ၼႃႇၼႆႉ ၼႆႉ ပဵၼ်မီးတီႈဢႃႇယုၼၼ်ႉယဝ်ႉၼႃႇ တၢႆပဵၼ်လုၵ်ႈမႃ ပေႃးၵိူတ်ႇမႃးယဝ်ႉ ပေႃးၼႆၵေႃႈ ပေႃးၵိူတ်ႇမႃးယဝ်ႉၼႆၵေႃႈ ပုင်ႇၼႃးၼႃႇ ဢဝ်လဵင်ႉႁေယဝ်ႉ ပုင်ႇၼႃးသမ်ႉ ၵူဝ်းၵွႆႇၸဝ်ႈပိတ်ႉၸိၵပုတ်ႉထႃႇ ၵူဝ်းၵွႆႇၸဝ်ႈပိတ်ႉၸိၵပုတ်ႉထႃႇလႄႈ ပေႃးၵႂႃႇပၢင်းၸဝ်ႈပိတ်ႉၸိၵပုတ်ႉထႃႇမႃး ၼႆလႅၼ်ႈၸွမ်း ၵႂႃႇပၢင်းၸဝ်ႈပိတ်ႉၸိၵပုတ်ႉထႃႇမႃး ပေႃးမႃးၵႃႈသွင်ၵႃႈပၢၼ်းၼႆႉ ႁဝ်းမိူဝ်းသူင်ႇမႃ မိူဝ်းၸွမ်း သႂ်ႇသႂ်ႇမႃး ႁိုင်ႁိုင်မႃး ၼႆပုင်ႇၼႃးဢမ်ႇၵႂႃႇယဝ်ႉ ၸႂ်ႉမႃမၼ်းၵႂႃႇၵွႆး ၵႂႃႇၵႂႃႇပၢင်းၸဝ်ႈပိတ်ႉၸိၵပုတ်ႉထႃႇမႃးမႂ်းၼႆ မႃၼၼ်ႉၵႂႃႇၵွႆးဢႃႈ ဢမ်ႇလၢတ်ႈၵႂၢမ်းၵူၼ်းၵေႃႈ မၼ်းၵႂႃႇၵွႆးမၼ်းယဝ်ႉ။ ၸဝ်ႈပိတ်ႉၸိၵပုတ်ႉထႃႇ ႁႂ်ႈၵႅင်ႈဢၢင်ႈလႆႈၵႂႃႇတၢင်ႇတၢင်းၼႆၵေႃႈဢမ်ႇလႆႈ ၵၢပ်ႈဢဝ်ၸိင်ႇသင်ႇၵၢၼ်း ၸဝ်ႈပိတ်ႉၸိၵပုတ်ႉထႃႇ ၸၼ်မႃးၸူးႁိူၼ်းပုင်ႇၼႃးယဝ်ႉ။ ၼႆယဝ်ႉ မႃတူဝ်ၼၼ်ႉ ႁဵတ်းပၼ်ၵျေးၸူး ပုင်ႇၼႃး ပေႃးမႃးၽႅဝ်မႃးတီႈထိူၼ်ႇတီႈၶိူဝ်းတီႈလီၵူဝ်လီႁႄ မႃးႁွင်ႉႁဝ်ႇႁူၼ်ႈ ဢိုတ်ႇသဵင်ၽၼ်းမေႃးႁႄ ႁႂ်ႈတိုင်ၵႂၢင်ယီႈၽၢၼ်းသမၢင်ႇၶဝ်ပေႃးပၢႆႈ ႁဵတ်းၸိူင်ႉၼၼ်လူင်မႃး ၼၼ်ႉယဝ်ႉ။ ပေႃးထိုင်မႃးဝၼ်းလိူၼ် 11 လွင်ႈၶမ်ႈၼိုင်ႈ လိူၼ် 11 လွင်ႈၶမ်ႈၼိုင်ႈၼၼ်ႉ ပေႃးၼႆ ဢေႃႈ ထုင်းၸၢၼ်ႇထမ်ႇမတႃႇ သူႇတေႃႇၵွင်း ဢရိယႃႇ ၽယႃးပဵၼ်ၸဝ်ႈၶဝ်ၵူႈပွၵ်ႈ မီးမႃး ဢမ်ႇယႃႉႁိတ်ႈဢမ်ႇလိတ်ႈထုင်း ဝၼ်းလိူၼ် 11 လွင်ႈၶမ်ႈ တေႃႇလိူၼ် 12 မူၼ်းၼႆႉ ၶၢဝ်းလီႁႃသင်ႇၵၢၼ်းယဝ်ႉ ပေႃးဢမ်ႇမီးၵေႃႉလူႇၵေႃႈ လီၵဵပ်းပၢင်ႇသၵူႇယဝ်ႉၼႆ ၸင်ႇလူင်းႁိူၼ်းပုင်ႇၼၢင်းၵႂႃႇ ပုင်ႇၼၢင်းၵေႃႈဢမ်ႇႁူႉလႄႈ ဢမ်ႇပၢင်ႇၼေႃႈ ၵွပ်ႈဢမ်ႇႁူႉ ၵွပ်ႈဢမ်ႇႁူႉၼႆလႄႈ ဢမ်ႇပၢင်ႇ။ ပေႃးလူင်းၵႂႃႇယဝ်ႉၼႆ မႃမိူဝ်းၸွမ်းသူင်ႇ မႂ်းယႃႇမႃးလႃႈ မႃဢိူၺ်း မႂ်းယႃႇမႃးလႃႈၼႆ ၸိုဝ်ႈမၼ်းမီးၵွၼ်ႇ ၶေႃးသၵဝႃႈ မႃၼၼ်ႉ ၸိုဝ်ႈဝႃႈ ၶေႃးသၵ ၶေႃးသၵၼႆႉ ပွင်ႇၵႂၢမ်းၵလႃးယူႇ ႁဝ်းၵေႃႈဢမ်ႇႁူႉၼႃႇ။ မႂ်းယႃႇမႃးလႃႈ ၵဝ်တေၵႂႃႇယဝ်ႉ မိူဝ်ႈၼႆႉ မီးၵေႃႉၽိတ်ႈသင်ႇၵၢၼ်း ၵဝ်တေႁႃၵဵပ်းသင်ႇၵၢၼ်းယဝ်ႉၼႆ ထုင်းၸၢၼ်ႇပိင်ႇၺႃႇသိ သူႇတေႃႇၵွင်းၵူႈပွၵ်ႈ ပေႃးၶဝ်ႈဝႃႇၼႆ ပေႃးၶႂ်ႈလူႇသင်ႇၵၢၼ်းၵထိင်ႇ မၼ်းၽိတ်းဝႆႉမိူဝ်ႈ မိူင်းလၢင်းၶိူဝ်းလႄႈ ႁဝ်းဢမ်ႇႁူႉၼေႃႈ တၢင်ႇတီႈတႄႉ ပေႃးၶဝ်ႈဝႃႇယဝ်ႉ ပေႃးၼႆ ဢေႃႈ တႃႇပီၼႆႉ ၸဝ်ႈၶႃႈ ၶႅၼ်းဢဝ်ႁပ်ႉတုင်း ပႂ်ႉႁပ်ႉဢဝ်သင်ႇၵၢၼ်းၵထိင်ႇႁဝ်းၶႃႈ ႁႂ်ႈလႆႈလူႇသင်ႇၵၢၼ်းၵထိင်ႇႁေ ၵမ်းလူၺ်ႈတီႈၶႃႈၼႆ ၶႅၼ်းၽိူၼ်မွၵ်ႇႁေ ၵေႃႉလႂ်ပဵၼ်လႆႈၼႆၵေႃႈ ဢဝ်ဢပၢင်ႇ ၵူႈၵေႃႉလဵဝ် ဢမ်ႇပဵၼ်လႆႈၵေႃႈ တင်းပွၵ်ႉ တင်းဝၢၼ်ႈ ၸိူင်ႉၼၼ်ၼႆ ၽိတ်ႈပၢင်းသင်ႇၵၢၼ်းၼႃႇ ၸင်ႇဝႃႈဝၼ်းၽိတ်ႈ ႁႂ်ႈၽိတ်ႈသေ ၸိူင်ႉၼၼ်ၼႃႇ။ ၼၼ်ႉတႄႉ ၸဝ်ႈပိတ်ႉၸိၵပုတ်ႉထႃႇဝႃႈၸိူင်ႉၼၼ်ၼႆၵေႃႈ မႃၼႆႉမၼ်းဢမ်ႇႁူႉၼႃႇ လႅၼ်ႈၸွမ်းတိၵ်းတိၵ်းဢႃႈ ပေႃးလႅၼ်ႈၸွမ်း လႅၼ်ႈၸွမ်းမႃးၼႆ ပေႃးၵႂႃႇၵႂႃႇၼႆ ၸဝ်ႈပိတ်ႉၸိၵပုတ်ႉထႃႇ ၶဝ်ႈၸၢၼ်ႇႁေ လေႃးၵီႇဢၽိၺ်ႇၺၢၼ်ႇ ဢေႃႈ ၶဝ်ႈၸၢၼ်ႇဢၽိၺ်ႇၺၢၼ်ႇသေ သၢၼ်ႇၵျွၵ်ႉဢႃႈ ယၢၼ်လိၼ် သွၵ်ႇ 2 သွၵ်ႇ 3 သွၵ်ႇ 4 သွၵ်ႇၼႆ ၵႂႃႇၽၢႆမႃးတိၵ်းတိၵ်းဢႃႈ မႃလမ်းၸွမ်းဢမ်ႇၶိုတ်းယဝ်ႉ။ ၸဝ်ႈပိတ်ႉၸိၵပုတ်ႉထႃႇ သၢၼ်ႇၵႂႃႇဢႃႈ မၼ်းလႅၼ်ႈၽႃႇၵႃႈပဵၼ် မၼ်းတူၺ်းတၢင်းဢၢႆႈသင် ႁူဝ်ဢူၵ်းလေႃႇမႆႉလေႃႇတွၵ်ႇႁူဝ်တိၵ်းတိၵ်းယဝ်ႉ။ မႃတူဝ်ၼႆႉ ထိုင်တီႈတၢႆပႅတ်ႈယဝ်ႉ။ ဢႃႇယုမၼ်းမီးၵႃႈလႂ် ဢႃႇယုမီးယူႇတီႈၸဝ်ႈပိတ်ႉၸိၵပုတ်ႉထႃႇၼၼ်ႉယဝ်ႉ။ ပေႃးသင်ၶၢတ်ႇၽႅပ်ႉတၶၼၼႆႉ ပဵၼ်ၵၢမ်ႇဢၵျွင်းၸေႇတၼႃႇမၼ်း ၵၢမ်ႇဢၵျွင်းၸေႇတၼႃႇ ၶၢတ်ႇၽႅပ်ႉၼႆ မိူဝ်းပဵၼ်ၶုၼ်ၽီၼႂ်းမိူင်းၽီ တႃႇဝတိင်ႇသႃႇၵမ်းလဵဝ်။ မိူဝ်းပဵၼ်ၶုၼ်ၽီၼႆ လုမ်းလၢင်းၸိူင်ႉၼႃႈႁၢင်ႈႁေႃ တဵမ်ပိုၵ်း ပိၵ်ႉမၢၼ်ႇႁၢင်ႈႁေႃ တပျူဝ်းပျူဝ်း တပျႅတ်ႈတၶႅၼ်ႇၼႆႉ တထိင်ႇထိင်ႇ တဝႃႇဝႃႇ လိူမ်ႈလိူမ်ႈလႆလႆဝႆႉ။ မိူဝ်းပဵၼ်ၶေႃးသၵၼၢတ်ႈသႃႇယဝ်ႉ။ ဢၼိတၼ်ႇတၸေႇတၼႃႇ ၵၢမ်ႇမၼ်း ဢၼ်မၼ်းၶႂ်ႈႁႂ်ႈ တိုင်ၵႂၢင်ယီႈၽၢၼ်းသမၢင်ႇ ငူမႃ ၸၢတ်ႈၶၢႆးတိုင်ယိင်း တိုင်ယိင်းၶဝ် ပေႃးပၢႆႈၼၼ်ႉ ဢၼ်မႃးႁွင်ႉႁဝ်ႇႁိူၼ်းၼႂ်းထိူၼ်ႇၼၼ်ႉၵေႃႈ သမ်ႉမိူဝ်းၸွမ်းပၼ်။ ၶေႃးသၵၼၢတ်ႈသႃႇၼႆႉ ဢႃႇတၢၼ်ႇၵျီးသႄႇပၢၼ်ႇ ဝႃႈၼၼ် သဵင်လူင် 10 ပိူင် ဝႃႈပႃးတင်းမၼ်း ၶေႃးသၵၼၢတ်ႈသႃႇယဝ်ႉ။ ႁုပ်ႈႁပ်ႉၼႄတီႈၵႅပ်ႈသုတ်းၵမ်းၼႆႉ ၸဵမ်မိူဝ်ႈၼၼ်ႉၼၼ်ႉမႃးၼႆႉ ၸဵမ်ၼႂ်း 7 သင်ႇၶေႇ 9 သင်ႇၶေႇ ၸိူဝ်းပုၼ်ႉမႃး ၸဝ်ႈၵေႃးတမႁဝ်း ပွင်ႇပေႃႇတေႃႇမူႇမႃး ၼႂ်းလၢၵ်ႈၽၢၵ်ႇၼႆႉ ၸင်ႇမႃးၵိူတ်ႇပဵၼ် လုၵ်ႈၸၢႆးဢွၼ်ႇ တီႈၼႂ်း ၼၢင်းမႄႈမွၵ်ႇယႃႈၼၼ်ႉယဝ်ႉ။ ၼၢင်းမႄႈမွၵ်ႇယႃႈ မႄႈမလမ်ၼႆႉ မႄႈမွၵ်ႇယႃႈၼၼ်ႉ ၵမ်းၼႆႉ ၵိူတ်ႇမႃးယဝ်ႉ လီဢၢႆ ပိူၼ်ႈဢဝ်ဢပျတ်ႈတီႈယုၵ်ႉယၢၵ်ႈ ၸဵမ်ၸဝ်ႉမိူဝ်ႈမိူင်းပႆႇလႅင်း ယုၵ်ႉယၢၵ်ႈတီႈၵွင်ယုၵ်ႉယၢၵ်ႈၼၼ်ႉ မိူဝ်ႈမိူင်းလႅင်းမႃး ၵႃႈၵႂႃႇတွမ်ဢႃႈ ပုင်ႇၼႃးၵေႃႉ သထေးၵေႃႉၸူး ပုင်ႇၼႃးၵေႃႉတွၵ်ႇဢႃႈ ပေႃးၽႂ်လႆႈလုၵ်ႈၸၢႆး ဝၼ်းမိူဝ်ႈၼႆႉ ပေႃးၼႆ လုၵ်ႈၸၢႆးၼၼ်ႉ တေပဵၼ်သထေးလူင် ယႂ်ႇလိူဝ်ပူၼ်ႉၵႄႇပိူၼ်ႈ သဵင်ႈသဵင်ႈယဝ်ႉ ဝႃႈၼႆ။ လႅၼ်ႈမႃးထၢမ်မေး ၼၢႆး ၸွင်ႇသူပႆႇၵိူတ်ႇလုၵ်ႈသူႁႃႉ ဝၼ်းမိူဝ်ႈၼႆႉ ဢမ်ႇၵိူတ်ႇ ၼႆဝႃႈ။ ၶိုၵ်ႉတႄႉမႃးသင် မီးၵိူတ်ႇလုၵ်ႈၸၢႆး မိူဝ်ႈၼႆႉ ပေႃးၼႆ မီးလုၵ်ႈၸၢႆး သထေးလူင်ဝႃႈ ပုင်ႇၼႃးၶဝ်တွၵ်ႇဝႆႉ လႄႇၵႂႃႇလႄႇၶိုၼ်းၵေႃႈ ႁၼ်ၵႃတေႃႇမူၵ်ႇၵႃႈတီႈယုၵ်ႉယၢၵ်ႈၼၼ်ႉ ၵႂႃႇၵဵပ်းဢဝ်မႃးပဵၼ်လုၵ်ႈဢွၼ်ႇလႅင် ဢၼ်ၼၢင်းမႄႈပေႇတၢၼ်းသႃႇမႃႉၵႂႃႇပႅတ်ႈၼၼ်ႉယဝ်ႉ။ ပေႃးသိုဝ်ႉမႃး ၵႂႃႇၵဵပ်းဢဝ်မႃးယဝ်ႉ ပေႃးဢဝ်မႃးယဝ်ႉ မႃးလုမ်းလႃး ႁဝ်းၵဵပ်းလႆႈလုၵ်ႈၸၢႆးဢွၼ်ႇၼႆႁေ သထေးၵေႃႉဢၼ်ဝႃႈ ၶႂ်ႈလႆႈလုၵ်ႈၼၼ်ႉ ၶႂ်ႈလႆႈလုၵ်ႈသထေး ၼၼ်ႉၵေႃႈ သိုဝ်ႉဢဝ် 1000 သႂ်ႇမႃး ယူႇယူႇမႃး လုၵ်ႈၵဝ်ၵေႃႈ မၼ်းလႆႈၵိူတ်ႇမႃးယူႇ တႄႉၵေႃႈ ဢမ်ႇၺႃးဝၼ်းၼၼ်ႉ သင်လုၵ်ႈၵဝ်ၼႆႉၵေႃႈ မၼ်းလႆႈၵိူတ်ႇမႃး မိူဝ်းၼႃႈမႃး သမ်ႉလႆႈပႄႉၵိၼ်လုၵ်ႈၵဝ်ယဝ်ႉ ၵဝ်ပႅတ်ႈဢႃႈ သမ်ႉဝႃႈပႅတ်ႈၵၢင်တၢင်း ႁႂ်ႈလေႃႉယဵပ်ႇပႅတ်ႈ ၽိူဝ်ႇၸဝ်ႈလေႃႉမႃးယဝ်ႉ ဝႃႈၼႆ ဝူဝ်းၼွၵ်ႈ သၽႃႇ ဝူဝ်းၼၢမ်းလူင်တူဝ်ၼၼ်ႉ ၵႂႃႇၵေႃႈဢမ်ႇၵႂႃႇ ပွႆႇႁႂ်ႈၵေႃႈဢမ်ႇၵႂႃႇ ၽိူဝ်ႇမိူင်းလႅင်းမႃးလႄႈ လုၵ်ႈဢွၼ်ႇမီးသိုဝ်ႈပႃႈၼႃႈလေႃႉၼၼ်ႉ မၢၵ်ႇလေႃႉဢမ်ႇလႆႈဢီႇပႅတ်ႈ ဢၵျူဝ်းၸေႇၼႃႇၵၢမ်ႇဢၼ်လႆႈ ၸွမ်းသူင်ႇ ၶယီးဢူးၸူႇ ႁပ်ႉႁူဝ်တႃႁူဝ်တၢင်း လွတ်ႈၽေးလွတ်ႈလၢၼ်ႇ တီႈၸဝ်ႈပိတ်ႉၸိၵပုတ်ႉထႃႇၼၼ်ႉ ဢၵျူဝ်းမၼ်းၼၼ်ႉ ၸွမ်းပၼ်ႁဵတ်းလူင်ႁဵတ်းလၢင်လႄႈ ဝူဝ်း ၵႂႃႇၵေႃႈ သမ်ႉဢမ်ႇၵႂႃႇလႆႈ မိူၼ်ၸိူင်ႉၵူၼ်းတိုတ်ႉဝႆႉ ၽီတိုတ်ႉဝႆႉၼၼ်ႉၼႃႇ ဢမ်ႇၵႂႃႇလႆႈၼၼ်ႉယဝ်ႉ။ ၵမ်းၼႆႉ ၸဝ်ႈလေႃႉဝႃႈ ႁဝ်းၵဵပ်းလႆႈလုၵ်ႈၸၢႆးဢွၼ်ႇၼႆ ဢဝ်ၵႂႃႇ။ သထေးၵေႃႉၼၼ်ႉၼၼ်ႉၵေႃႈ ဢူဝ်း သမ်ႉယူႇဝႃႈ တၢႆဢမ်ႇတၢႆ ၵေႃႈၸွမ်းသိုဝ်ႉဢဝ်ထႅင်ႈ ပၼ်ထႅင်ႈ 1000 2000 ဢဝ်ၼေႃႈ 4000 ဢဝ်ၼႆဢၼ်တႄႉ ပႆႇၵႃးၵွၼ်ႇႁိုဝ် ၽူႈမီးၼတ်ႉထမပတၼႆႉ တူၺ်းၼတ်ႉထမပတ ၶေႃးတၵဝုတ်ႉထုၼွင်ႇ မၼ်းဢဝ်ႁူင်ႁၢင်ႈၼႆႉ ၵႅပ်ႈ ပေႃးၼၼ်တႄႉ ပေႃးႁဵတ်းလိၵ်ႈ ပေႃးၵပ်းယႃႇလႅင်ၵႃႇသြႃႇၶဝ်တႄႉ ႁဵတ်းလိၵ်ႈၼႆႉ ၶဝ်ႈႁူၵ်းဢဵၼ်ၵႃႇၵမ်းလဵဝ် ထၢင်ႇတႄႉ ၼႃႇ ပေႃးၸရေးၶဝ်မေႃၵႆႉၼႃႇ ၸရေးမႃးၽွင်ႉမႃးၽႅင်ႉဢႃႈ တူဝ်လဵဝ်ၼႆႉ ပေႃးႁႃဢဝ်လိၵ်ႈလၢႆးပၢႆပီႇ ႁဵတ်းၵျၢမ်းၵၢၼ်ၼႆႉတႄႉ မေႃၵူးၵၢပ်ႈဢွၼ်ႇႁေ ႁဵတ်းလဵင်ႉၼႃႈႁိူၼ်းဝႆႉလူင် ၶႂ်ႈဝႃႈ တၢင်ႇၸိုဝ်ႈလႄႈ ၵူၼ်းႁဵတ်းပႃႇရမီႇတႄႉတႄႉ ဢမ်ႇၸိုဝ်ႈ ဢဝ်ၵျၢမ်းၵၢၼ်ၼႆႉ ၶိုၼ်းပိၼ်ႇႁဵတ်းလိၵ်ႈတႆးၼႆႉ မၼ်းၵိုတ်းၼမ် ၸိၼထပၵႃႇသၼီႇ တင်းၽိုၼ်ၸႃႉၵႂႃႇ မူႇလႂ်ၵျၢမ်းလႂ်ၵေႃႈ ဢၼ်လူဝ်ႇႁဵတ်းလိၵ်ႈတႆး မၼ်းၼမ်ၸႃႉၼႃႇ ၶဝ်ဢမ်ႇႁဵတ်း ႁဵတ်းၵူးၵၢပ်ႈၵူးၵိပ်ႈ ဢၼ်ၼႆႉ လဵင်ႉၼႃႈႁိူၼ်းဝႆႉလူင် တႃႇႁဵတ်းၼႃး တင်းၼႆႉ သၢႆတႅမ်ႈလိၵ်ႈၼၼ်ႉၼေႃႈ ၵိၼ်ဢၢပ်ႈၵိၼ်ထိူၵ်ႈလီၼႃႇ။ တၢင်းၼၼ်ႉၵေႃႈ ၽုၵ်ႇယႃႈ ၸိူင်ႉသုတၵႃႇၼႆႉလႄႈ တႄႉ ၼႆယဝ်ႉ ၵမ်းၼႆႉ ဝၢႆးၼႆႉ မၼ်းၵေႃႈသိုဝ်ႉမႃးထႅင်ႈ တီႈၸဝ်ႈလေႃႉၼၼ်ႉ ႁဵင်ယဝ်ႉ မၼ်းပႆႇတၢႆၼႃႇ ႁိုဝ်တေတၢႆ သမ်ႉဝႃႈပႅတ်ႈ မၼ်းပႆႇသင်ႇထုၵ်ႇဝႃႈၼႆ ပႅတ်ႈၽၵ်းတူဝူဝ်း ၵမ်းၼႆႉ တီႈဝူဝ်းတေဢွၵ်ႇၶွၵ်ႈၼၼ်ႉ ဢဝ်ၵၢင်ၶိုၼ်းမႃး ဢဝ်ပွႆႇပႅတ်ႈၵၼ်ၼၼ်ႉယဝ်ႉ။ ၽိူဝ်ႇၵၢင်ၼႂ်ၸဝ်ႉမႃး ဝူၼ်ႉဝႃႈလႃႈ ဝူၼ်ႉဝႃႈလႃႈ ဢုသၽႃႉလူင်ဢွၵ်ႇယဝ်ႉ ပေႃးၵေႃႈဝႃႈ ဢႃႇၶႃႇၵိပ်ႈပႅတ်ႈၵၼ်ၼၼ်ႉယဝ်ႉ။ ႁဵတ်းသင်လႃႇ ဝူဝ်းလူင်တူဝ်ၼႆႉ ၵႂႃႇထိုင်မၼ်းၵႂႃႇလႃႇ ႁဵတ်းသင်တိၵ်းတိၵ်းလႃႇၼႆ ဝူဝ်းဢၼ်ပူၼ်ႉဢွၵ်ႇ ပူၼ်ႉဢွၵ်ႇ ပူၼ်ႉဢွၵ်ႇ ပူၼ်ႉဢွၵ်ႇသဵင်ႈယဝ်ႉ။ ၸဝ်ႈဝူဝ်းၵေႃႈ လွမ်တူၺ်း မီးလုၵ်ႈဢွၼ်ႇၼွၼ်းၵိင်ႇယူႇတႂ်ႈၼၼ်ႉ။ ဢူဝ်းလူဝ်း ဢူၺ်း ၶဝ်ၵဵပ်းလႆႈလုၵ်ႈၸၢႆးဢွၼ်ႇၼႆႉ သမ်ႉၵႂႃႇဢဝ်မႃးထႅင်ႈ။ သထေးၵေႃႉၼၼ်ႉ မႃးၸွမ်းသိုဝ်ႉ ၸွမ်းသိုဝ်ႉ မၼ်းပၼ်ထႅင်ႈ 1000 သၢမ်ၵမ်းယဝ်ႉမႃး တၢၼ်ႇတၢႆၵေႃႈ ဢမ်ႇတၢႆၼႆ ၸိူင်ႉႁိုဝ် ဢၶိင်ႇၼႂ်းပႆႇပဵၼ်ၵႂႃႇ ၵႂႃႇပႅတ်ႈၼႂ်းပႃႇႁဵဝ်ႈၵေႃႈမႆႈ ၶႂ်ႈၽီပႃႇႁဵဝ်ႈၵိၼ်ႁေလူးဝႃႈၼႆ ၵႂႃႇပႅတ်ႈၼႂ်းပႃႇႁဵဝ်ႈ ဢၢႆႈလဵင်ႉပႄႉၼၼ်ႉ ႁေႃႈပႄႉၼၼ်ႉၵႂႃႇ သိုင်ႈတၢၼ်ႇႁိုဝ်ၵေႃႈ ဢမ်ႇဢွၵ်ႇဢႃႈ ပႄႉၼၼ်ႉ ပႄႉမႄႈတူဝ် သမ်ႉမႃးပၼ်ၵိၼ်ၼူမ်းလူၺ်ႈ ဢဝ်ၼူမ်းၵႂႃႇပၼ် ဢဝ်ၵႂႃႇသူပ်းၼႆလႄႈ ၵိၼ်ၼူမ်းမူတ်းၼၼ်ႉ ယင်းမၼ်းၵႂႃႇ ပႄႉတူဝ်ၼႆႉ ၽိူဝ်ႇၵေႃႈလွမ်တူၺ်း မီးလုၵ်ႈဢွၼ်ႇၸုပ်ႇၼူမ်းမၼ်းယူႇ ၼၼ်ႉယဝ်ႉ သထေးမၼ်းၶိုၼ်းၵႂႃႇသိုဝ်ႉမႃးထႅင်ႈ ပေႃးသိုဝ်ႉမႃးထႅင်ႈ ဢမ်ႇတၼ်းၼိုင်လႆႈ ဢမ်ႇလုမ်းလႃး ပေႃးလုမ်းလႃးယဝ်ႉမႃး ၵႃႈသုင်မၼ်း လုၵ်ႈမၼ်းၵေႃႈၵိူတ်ႇယဝ်ႉ ၵမ်းၼႆႉ ၸၢင်ႈလႅၼ်ႈၸွမ်း ပၢင်ႇၸၢင်ႈတေႃႇမၢၵ်ႇၶၢင်ႇမၢၵ်ႇၼိမ်းမႃးယဝ်ႉ ပေႃးၼႆ လုၵ်ႈၸၢႆးဢၼ်မၼ်းၼၼ်ႉ ၵၢင်ၼႂ်ၸဝ်ႉ ၵႂႃႇတေႃႇမၢၵ်ႇၼိမ်းၶမ်းၵၼ်။ ဢၼ်ပဵၼ်လုၵ်ႈယွၼ်းမၼ်း ဢၼ်ဝႃႈမိူဝ်ႈၵႆႈ ဢၼ်ဝူဝ်းဢမ်ႇယဵပ်ႇၼႆႉ မၼ်းၸင်ႇဝူၼ်ႉဝႃႈၸိူင်ႉႁိုဝ် ၵူၼ်းၽဝ်မေႃႈမၼ်းၼၼ်ႉ မီးတီႈမိူၼ်ၸိူင်ႉပွတ်းၼမ်ႉဢုၼ်ႇပုၼ်ႉၼႆႉ ပွတ်းႁူဝ်တႃပုၼ်ႉၼႆႉ။ သထေးၼၼ်ႉၸင်ႇဝႃႈ သထေးၼၼ်ႉၸင်ႇဝႃႈႁိုဝ် လုၵ်ႈၵဝ်ၵေႃႈယႂ်ႇ မိူဝ်းၼႃႈမၼ်းၼမ်ယႂ်ႇ လုၵ်ႈၵဝ်မၼ်းၼႆႉ ပႄႉၵိၼ်လုၵ်ႈၵဝ်ယဝ်ႉ တၢႆႁေလီဢိူဝ်ႈ လုၵ်ႈဢွၼ်ႇၵေႃႉၼႆႉ ဝႃႈၼႆ။ ၸင်ႇတႅမ်ႈလိၵ်ႈၼေႃႈ။ ပေႃးတႅမ်ႈလိၵ်ႈႁေယဝ်ႉ ဢၸၢႆးမႃးဢဝ်လိၵ်ႈၵႂႃႇသူင်ႇတီႈၸဝ်ႈမေႃႈၼၼ်ႉ ၶၼ်ၽႂ်းၼႃႇ ဝႃႈၼႆ။ ၼႂ်းလိၵ်ႈၼၼ်ႉဝႃႈႁိုဝ် လုၵ်ႈၵဝ်ၵေႃႉၼႆႉ ပဵၼ်ဢၢႆႈဝႃႈယၢၵ်ႈလူင် ႁဵတ်းဢမ်ႇလီယဝ်ႉ။ ပေႃးထိုင်မႃးတီႈသူ သူဢဝ်သႂ်ႇၼႂ်းထၢင်မေႃႈသူ သိၵ်ႉသိၵ်ႉငႄႇငႄႇ တဵတ်ႇတဵတ်ႇယဵၼ်ယဵၼ် လွမ်ဢဝ်သႂ်ႇၼႂ်းဢုင်မေႃႈသူ ဢဝ်ၾႆးၽဝ်ပႅတ်ႈႁေလႃႈ ဝႃႈ။ ပွႆႇၵႂႃႇယဝ်ႉ။ ၵူၼ်းႁူႉလိၵ်ႈၼႆႉ ၵႃႈၼႆႉၼႆႉၵေႃႈ ပႅတ်ႈလၢႆတႄႉလႆႈ။ ယိပ်းဢဝ်လိၵ်ႈႁေၵႂႃႇၼေႃႈ။ ၵူၼ်းႁူႉလိၵ်ႈၼႆႉ ၵႃႈၼႆႉၼႆႉၵေႃႈ ပႅတ်ႈလၢႆတႄႉတႄႉလႆႈ။ ယိပ်းဢဝ်လဵၵ်ႉႁေၵႂႃႇ ပေႃးၵႂႃႇ ပေႃးၽႅဝ်ၵၢင်တၢင်းၼႆ ၵႂႃႇၺႃးသႂ်ႇလုၵ်ႈတႄႉမၼ်း ဢၼ်တေႃႇမၢၵ်ႇၼိမ်းၼၼ်ႉယဝ်ႉ။ ပီႈဢၢႆႈ ၵဝ်တေႃႇမၢၵ်ႇၼိမ်းၶမ်းသုမ်းၼမ်ၼႃႇ ပီႈဢဝ်မႃးတေႃႇပၼ်ၵဝ်လူးၼႆ။ ဢူႈႁဝ်းၸႂ်ႉၵႂႃႇသူင်ႇလိၵ်ႈတီႈၸဝ်ႈမေႃႈ။ ၵဝ်ၶႃႈတေၵေႃႈၵႂႃႇသူင်ႇ ပီႈဢဝ်မႃးတေႃႇပၼ်ၵဝ် မႃးယိပ်းဢဝ်လိၵ်ႈတီႈမၼ်းၼႆႁေ ၵမ်းၼႆႉ မၼ်းၼႆႉလႆႈတေႃႇပၼ်မၢၵ်ႇၼိမ်းတီႈၼွင်ႉမၼ်း ဢၼ်ပဵၼ်လုၵ်ႈတႄႉသထေးၼၼ်ႉ။ မၼ်းဢဝ်ၵႂႃႇ လုၵ်ႈတႄႉသထေး ယိပ်းဢဝ်လိၵ်ႈႁေ ၵႂႃႇၽႅဝ်တီႈၸဝ်ႈမေႃႈ ဢၼ်ၽဝ်မေႃႈၼၼ်ႉ။ ပေႃးႁၼ်လိၵ်ႈၼႆ လုၵ်ႈၵဝ်ၵေႃႉၼႆႉ ဝႃႈယၢပ်ႇၼႃႇ မီးဢပျတ်ႈၸိူင်ႉၼႆၸိူင်ႉၼႆ ဢဝ်သႂ်ႇၼႂ်းဢုမ်ႈမေႃႈသူၽဝ်ႁေလႃႈၼႆ။ ပေႃးႁၼ်လိၵ်ႈၵေႃႈ ယွပ်းဢဝ်လုၵ်ႈတႄႉမၼ်း ဢဝ်သႂ်ႇၼႂ်းဢုမ်ႈမေႃႈ ၽႆးၽဝ်ပႅတ်ႈႁေ တၢႆယဝ်ႉ။ ပေႃးလႃႈမႃး ၼွင်ႉၵေႃႈလႆႈဢမ်ႇႁၼ်မႃး ၼွင်ႉၵေႃႈဢမ်ႇႁၼ်မႃး ၶိုၼ်းမိူဝ်း မႃး မႃးၵေႃႈယဝ်ႉ ၽိူဝ်ႇမိူဝ်းမႃးၼႆ ဢၢႆႈၼႆႉ ၵဝ်ၸဝ်ႈမႃးသူင်ႇလိၵ်ႈတီႈၸဝ်ႈမေႃႈမႂ်းသင် မႂ်းသမ်ႉပေႃးၶိုၼ်းမႃးမႂ်းႁႃႉလႃႇ မႂ်းဢမ်ႇၵႂႃႇႁႃႉၼႆ ၵႂႃႇၶႃႈ ၶဝ်ၶႃႈၽႅဝ်ပုၼ်ႉ ၼွင်ႉႁဝ်းၶႃႈတေႃႇမၢၵ်ႇၼိမ်းၶမ်းသုမ်းၼမ်ၼႃႇၼႆ ၸဝ်ႈၵဝ်ၶႃႈတေႃႇပၼ်မၢၵ်ႇၼိမ်းမၼ်းမႃး ၵဝ်ၵေႃႈၵႂႃႇသူင်ႇၼႆ ယိပ်းဢဝ်လိၵ်ႈၼႂ်းမိုဝ်းၵဝ်ၶႃႈႁေ မၼ်းလႅၼ်ႈၵႂႃႇတီႈၸဝ်ႈမေႃႈပုၼ်ႉ ၵဝ်ၶႃႈပႂ်ႉဢိူင်ႇတင်းဝၼ်းၵေႃႈဢမ်ႇႁၼ်မႃးၼႆ ပိၼ်ႈလူမ်ႉၵႂႃႇတၢႆ တၢႆလိုမ်း တၢႆလိုမ်းႁူဝ်ၼၼ်ႉၼႃႇ။ တၢႆ ၼႆ ၸႂ်လမ်ၼႃႇ ႁႆႈဢိုၵ်းဢိုၵ်း တူပ်းဢူၵ်း ပိုၵ်းပိုၵ်း ပဵၼ်ၵၢမ်ႇယဝ်ႉၼၼ်ႉ ၵၢမ်ႇဢီႈသင်လႃႇမဵဝ်းၼႆႉ ၵၢမ်ႇၵူတ်ႉ ၵၢမ်ႇၵူတ်ႉ ဢမ်ႇလႆႈၵိၼ် ၶမ်းပဵၼ်ႁိၼ်ႁေႃႇၼႅၼ်ႈ ဢၵျၢမ်ႇၶျွင်ႉၼမ်ၼမ် ဢဝ်ၶမ်းပႅတ်ႈတူၵ်းၼမ်ႉ သုမ်းၵႂႃႇသမ်ႉလႆႈၶိုၼ်းဝႃႈ ၼႃႇ ၵၢမ်ႇၵူတ်ႉ ဢမ်ႇလႆႈၵိၼ် ၶမ်းပဵၼ်ႁိၼ်ႁေႃႇၼႅၼ်ႈ ၼႂ်းဝတ်ႉထုသိူၵ်ႈပိုၼ်းမီး ၶႂ်ႈၼႂ်းဝတ်ႉထုသိူၵ်ႈပိုၼ်းၵၼ်ၼႆႉ ဢိတ်းဢွၼ်ႇၵႂႃႇ ပၵ်းပိူဝ်ႉလႆႈမႃးၵေႃႈ ၼႆ သထေးၵေႃႉ တေတၢႆယဝ်ႉ လုၵ်ႈၸၢႆးသွင်ၵေႃႉ ၵႃႈပုၼ်ႉသထေးၼၼ်ႉ ထုၵ်ႇၶမ်းႁဝ်းၸွႆႈၼိုင်ႈ ထုၵ်ႇၶမ်းႁဝ်းၸွႆႈၼိုင်ႈ ပေႃးၵဝ်တၢႆယဝ်ႉ ၵဝ်ၵေႃႈဢဝ်ၶမ်းၼၼ်ႉမႃးၸၢႆႇၵိၼ်တင်းၶိူၺ်လႃႈ။ ဝၢႆးဢူႈၶဝ်တၢႆယဝ်ႉ ပေႃးၼႆ ၶႃႈၶၢမ်ႈၼမ်ႉႁေၵႂႃႇ ၵႂႃႇၸူးသထေး ၵႂႃႇလၢတ်ႈၼႄ တင်းထုၵ်ႇလိၵ်ႈမၢႆလၢႆးၵၼ်ၼၼ်ႉၼႆ သထေးၵေႃႈပၼ်မႃးၶမ်းၸွႆႈ။ ပေႃးပၼ်မႃးယဝ်ႉ ၼွင်ႉမၼ်းၼႆႉ မႃးၸွမ်းၽၢႆႇလင်ပီႈဢၢႆႈမႃး ပီႈဢၢႆႈမၼ်း မၼ်းဝႃႈႁိုဝ် သင်ၸိူဝ်ႉၵဝ်လႆႈၵွႆးၵေႃႈ ပႄႉၵဝ်ၶႅၼ်းလႆႈၵိၼ်ၼမ်ၼႆ ၼႆႉ ႁႃးပီႈၼွင်ႉလႄႈ ၽႅၼ်ၵေႃႉၶိုင်ႈ မၼ်းမႃးၵဵပ်းဢဝ်သေႁေ မႃးတူၺ်းမၢၵ်ႇႁိၼ်လုၵ်ႈလဵၵ်ႉယႂ်ႇ တၢၼ်ႇၵၼ်တင်းတႅင်ႈၶမ်းၼၼ်ႉႁေ မႃးပူၵ်းႁေႃႇယဝ်ႉ ပူၵ်းႁေႃႇၸိူင်ႉတႅင်ႈၶမ်းႁေမႃး ၽိူဝ်ႇၶႃၶၢမ်ႈၼမ်ႉႁေၵမ်းၼႆႉ ပေႃးမႃးၶၢမ်ႈၼမ်ႉပေႃးၼႆ ၵုၵ်ႉၵိၵ်ႉၵုၵ်ႉၵၵ်ႉ ၵုၵ်ႉၵုၵ်ႉၵၵ်ႉၼႆလႄႈ ဢဝ်ႁေႃႇမၢၵ်ႇႁိၼ်မၼ်း တွတ်ႈတူၵ်းၼမ်ႉမၼ်းဝႃႈၼႆၵႂႃႇ။ တွတ်ႈတူၵ်းၼမ်ႉ ႁိူဝ်ႈ ပီႈဢၢႆႈ ႁေႃႇၶမ်းမႃးတူၵ်း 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 ပီႈဢၢႆႈဢိူၺ်း ၼႆႁေ မီးႁႆႈႁႆႈႁေ ဢဝ်မေႃးမေႃးၼႆ ပတ်ႉထႅပ်းလႅၼ်းၶၢႆလူင်းလမ်ၼႆၼႃႇ။ လူင်းလမ် ၵိုတ်းႁိုဝ်ႁႃႉ ၵိုတ်းပေႉႁႃႉလႄႈဝႃႈၼႆ ၽွင်ႇၼႆၼႃႇ တေပဵၼ်ပေႉၼႆၵႂႃႇၼေႃႈ လူင်းလမ် လူင်းလမ်ၼႆ ၵေႃႈယွၼ်ႉမၼ်းၼႃႇ မၼ်းထုၵ်ႇႁၢမ်ႈလႆႈၵိၼ် ဢမူၺ်ႇပဵၼ်ဢမူၺ်ႇဝႃႈၼႆၼႃႇ မၼ်းၵေႃႈ မိူဝ်း တိုၵ်ႉမႅၼ်ႈမၼ်းထုၵ်ႇလႆႈၵိၼ်ၵေႃႈ ဢမ်ႇၵိၼ်ဢႃႈ မိူဝ်းပႆလမ်ဢႃႈ ငိူဝ်ႈပီႈၼႆ ပီႈဢွၼ်ၶၢမ်ႈၼမ်ႉငိူဝ်ႈ ပေႃးၶၢမ်ႈၼမ်ႉမိူဝ်းၽႅဝ်ႁိူၼ်းၼႃႇ မၼ်းယုမ်ႉလူင်းမိူဝ်းႁိူၼ်းၽႂ်ႁိူၼ်းမၼ်းၼႃႇ မၼ်းလႆႈယုမ်ႉလူင်းမိူဝ်းဢဝ် ၽိူဝ်ႇမိူဝ်းၽႅဝ်ႁိူၼ်းမၼ်းလႄႈ ၽိူဝ်ႇမႃးၵီႈတူၺ်း မၼ်းထၢင်ႇပဵၼ်ႁေႃၶမ်း ၽိူဝ်ႇမႃးၵီႈတူၺ်း ပဵၼ်ႁေႃမၢၵ်ႇႁိၼ်ဝႃႈ ဢၼ်တူၵ်းၼမ်ႉၵႂႃႇ မၼ်းပဵၼ်ႁေႃၶမ်းတႄႉပႅတ်ႈႁေ ၼႃႇ။ ၵျၢမ်ႇၵူတ်ႉလႆႈၵိၼ် ၶမ်းပဵၼ်ႁိၼ်ႁေႃၼႅၼ်ႈ ၼႃႇ ဢၵျၢမ်ႇၽျွင်ႉၼမ်ၼမ် ဢဝ်ၶမ်းပႅတ်ႈတူၵ်းၼမ်ႉသုမ်းဢႃႈ သမ်ႉလႆႈၶိုၼ်းၸိူင်ႉႁိုဝ်။ ၵမ်းၼႆႉ ပႃတူဝ်ၼႆႉ ၵိၼ်ႁေႃ သမ်ႉဢဝ်ပႃမူးလူင်တူဝ်မႃး ဢူမ်မႃးၵႂႃႇႁေႃၶမ်းၼၼ်ႉ ၼပ်ႉတွင်ႉမၼ်းၼႃႇ တမ်ႇငႃႈၵေႃႉႁဵတ်းလီ သမ်ႉမႃးတီႉလႆႈ။ ပေႃးတီႉလႆႈၼႆ ႁၵ်းၶၢႆၵႃႈလႂ် ၵႃႈဢၼ်ၵေႃႈဢမ်ႇယႂ်ႇၼႃႇ သထေးၵေႃႉပီႈဢၢႆႈၼၼ်ႉ သမ်ႉသိုဝ်ႉဢဝ်ဢႃႈ။ ပေႃးသိုဝ်ႉဢဝ်မၼ်းမႃးထႅၵ်ႇတွင်ႉၼႆ ႁေႃၶမ်းၶႃပီႈၼွင်ႉ လႆႈၶိုၼ်းၼႂ်းတွင်ႉမၼ်းယူႇယဝ်ႉ။ ႁႃႉ ဢၵျၢမ်ႇၽျွင်ႉၼမ်ၼမ် ဢဝ်ၶမ်းပႅတ်ႈတူၵ်းၼမ်ႉ သုမ်းၵႂႃႇသမ်ႉလႆႈၶိုၼ်း။ ဢၼ်ၼႆႉ ၸွင်ႇၸႂ်ႈဢၵျွင်းၵၢမ်ႇ ဢၵျူဝ်းၵၢမ်ႇ ၵျၢမ်ႇၵူတ်ႉလႆႈၵိၼ်ၼႆႉ ပဵၼ်ဢၵျွင်းၵၢမ်ႇဢမ်ႇလီမၼ်းယဝ်ႉ။ ဢၵျၢမ်ႇၽျွင်ႉၼမ်ၼမ် ပီႈဢၢႆႈမၼ်းသမ်ႉႁဵတ်းၵၢမ်ႇမၼ်းထႅင်ႈ ၸႂ်ၽျွင်ႉသိုဝ်ႈသိုဝ်ႈၼႆ သမ်ႉလႆႈၶမ်းၶိုၼ်း။ ၸိူဝ်းၼႆႉယဝ်ႉၼႆႉ ၽႂ်ၶႂ်ႈလီၵေႃႈ တေလႆႈႁဵတ်းသိုဝ်ႈသိုဝ်ႈ ၼႆယဝ်ႉ။ ၵမ်းၼႆႉ လၢတ်ႈၶိုၼ်းၵႂႃႇထႅင်ႈ ပေႃးယႂ်ႇမႃးၵႃႈသုင်မႃးယဝ်ႉ ပေႃးၼႆ ဢၢႆႈလုၵ်ႈသထေးမိူဝ်ႈၵႆႈၼၼ်ႉ လုၵ်ႈယွၼ်းသထေးၼၼ်ႉ ဢၢႆႈၼႆႉ ၵမ်းလႂ်ၵေႃႈဢမ်ႇတၢႆ ၵမ်းလႂ်ၵေႃႈဢမ်ႇတၢႆ။ ၵမ်းၼႆႉတႄႉ ၵဝ်လႆႈၵႂႃႇ သထေးဢွၼ်ႇဝၢၼ်ႈၼွၵ်ႈ လႅတ်ႉဢွၵ်ႇမၼ်း ၼၼ်ႉၼႃႇ မီးဝႆႉ ၵေႃႈႁႂ်ႈၶဝ်ၸိူၼ်ႉသိမ်းဝႆႉႁေၵွၼ်ႇ မႃးတႅမ်ႈလိၵ်ႈဢႃႈ။ ၵူၼ်းမေႃလိၵ်ႈၼႆႉၵေႃႈ ပႅတ်ႈလၢႆၵျႃႉ ဝႃႈသိၼ်ၸႃႇတီႈၼႆႈၼႆႉၵေႃႈ လိၵ်ႈၼႆႉ ပႃးၵႂႃႇ လုၵ်ႈၵဝ်ၵေႃႉၼႆႉ ၵျၢမ်ႇၵျၢမ်ႇၽၢၼ်ႇၽၢၼ်ႇ ဢၼ်လီယူႇ ၵူႈသမ်ႇၵူႈပိူင်ၼႆလႄႈ ၵဝ်ၵေႃႈတေလူႉၽၢၼ်ၵွပ်ႈမၼ်း သုမ်းမၼ်းၼမ်ၼႃႇယဝ်ႉ။ ပေႃးၽႅဝ်မႃးတီႈသူၼႆၵေႃႈ ထိမ်ႇသူပ်းထိမ်ႇပၢၵ်ႇၵၼ်ၼႆ သိမ်းလႆႈႁေလႃႈ ၼႆဝႃႈ တႅမ်ႈလိၵ်ႈၼၼ်ႉၵႂႃႇ။ ပေႃးၽႅဝ်ၵႂႃႇတီႈသထေးဝၢၼ်ႈၼွၵ်ႈ သထေးဝၢၼ်ႈၼွၵ်ႈၼၼ်ႉ ပျႃႉသၢတ်ႈၼႆႉ မီးပဵၼ်သၢမ်ၸၼ်ႉဝႆႉ။ ပျႃႉသၢတ်ႈသၢမ်ၸၼ်ႉၼၼ်ႉ ပေႃးၼႆ ၼၢင်းလုၵ်ႈယိင်းမၼ်းၼၼ်ႉ တိုၵ်ႉႁၢင်ႈလီပဵၼ်သၢဝ်သၢင်ႇထုၵ်ႇၼၼ်ႉ မီးယူႇတီႈၸၼ်ႉၼိူဝ်ပုၼ်ႉ။ ၶႃႈယိင်းမၼ်းၼၼ်ႉ ၸင်ႇၶိုၼ်ႈမိူဝ်းလၢတ်ႈ ၸဝ်ႈပီႈၶႃႈ လုၵ်ႈၸၢႆးသထေးလူင် မႃးဢေႃႈ၊ လုၵ်ႈၸၢႆးသထေးလူင် ဝဵင်းၵေႃးသမ်ႇထီႇ မႃးဢေႃႈ။ ၽႅဝ်မႃးၼႆႉ မၼ်းပႃးသင်မႃး ဢမ်ႇႁၼ်သင်၊ ၼႂ်းတိၼ်ၼႂ်းမိုဝ်း မီးသင်ဢႃႈ ဢမ်ႇႁၼ်သင်ၶႃႈၼႆ။ လုၵ်ႈယိင်းသထေးၼႆႉ ၸင်ႇလူင်းၵႂႃႇ။ ပေႃးလူင်းၵႂႃႇပႆၼႆ မၼ်းႁိူဝ်ႉတၢင်းၼႆ ၼွၼ်းဢိင်ႁေလပ်းလူင်း ၸင်ႇတူၺ်းလိၵ်ႈၼႆႉ ႁၼ်ၼႂ်းထူင်မၼ်းဢဝ်။ လုၵ်ႈယိင်းသထေး ၸင်ႇလွမ်လွမ်ယိုၼ်းၵႂႃႇ ၸၼ်ဢဝ်လိၵ်ႈၼႂ်းထူင်ဢွၵ်ႇမႃး မႃးၽတ်းတူၺ်း မႃးၽတ်းတူၺ်းဝႃႈ လုၵ်ႈၸၢႆးၵဝ်ၼႆႉ ၵျၢမ်ႇၵျၢမ်ႇၽၢၼ်ႇၽၢၼ်ႇ ၸိူင်ႉႁိုဝ်ၵေႃႈ ဢမ်ႇလီ ႁဵတ်းႁႂ်ႈၵဝ်တေၽၢၼ်ထႅင်ႈတိၵ်းတိၵ်းၵူၺ်းယဝ်ႉ။ ပေႃးၽႅဝ်မႃးတီႈသူ ထိမ်ႇသူပ်းထိမ်ႇပၢၵ်ႇၵၼ်ဢဝ် လီသိမ်းၵႃႈလႂ်ၵေႃႈ သိမ်းႁေလႃႈ ပေႃးၼႆ ၼၢင်းသထေးၼႆႉ မိူဝ်ႈမႄႈတႅမ်ႇမႃးၼႆႉ လုၵ်ႈၸၢႆးၵဝ် ဢၼ်ၽႅဝ်မိူဝ်းတီႈသူၼႆႉ ပေႃးသူမီးလုၵ်ႈယိင်း ဢၼ်ၵိုင်ႇဢၢပ်ႈ သၢၼ်ႇတၢၼ်ႇပဵင်းၵၼ်ၼၼ်ႉၼႆၵေႃႈ လီလၢပ်ႈထၢပ်ႈမင်ႇၵလႃႇၵေႃႈ လၢပ်ႈထၢပ်ႈမင်ႇၵလႃႇသေတႃႉ။ ၸင်ႇဢဝ်လိၵ်ႈၼၼ်ႉ ၵႂႃႇဢၢပ်ႈပၼ်သထေးလႄႈ သထေးၼၼ်ႉၼႆႉ ဝၼ်းၼွၵ်ႈၼႃႇ သထေးလူင်ပွင်မႃး ပေႃးမီးလုၵ်ႈယိင်းသူ ၵိုင်ႇဢၢပ်ႈၵိုင်ႇဢၢပ်ႈၵၼ်ၼႆ တေယိူင်းၸူးလုၵ်ႈယိင်းၵဝ်ၼႆႉၵႂႃႇ ပေႃးၼႆတႄႉ ဢၵျွင်းၵဝ်မီးလုၵ်ႈယိင်းၵေႃႈ ႁူႉလွင်ႈၼႆ လုၵ်ႈယိင်းသထေးဢွၼ်ႇမၼ်းၼၼ်ႉ ၼၢင်းသၢဝ်သထေးၼၼ်ႉ ၸင်ႇဢဝ်လၢပ်ႈထၢပ်ႈပၼ်ၼႃႇ တင်းၶေႃးသၵႃႉၼႆႉႁႅဝ်း။ ၵမ်းၼႆႉ ပဵၼ်ၽူဝ်ပဵၼ်မေးၵၼ်ယဝ်ႉ မၼ်းၸင်ႇသႃႇလိၵ်ႈႁွင်ႉၶိုၼ်း ႁွင်ႉၶိုၼ်း ၶိုၼ်းမႃး ၶိုၼ်းမႃးၼႆၵေႃႈ ၶၢမ်ႈမိူဝ်း ယူႇမႃး သိၵ်ႉတသႃႉ ၵျၢမ်ႇၵူတ်ႉဢမ်ႇလႆႈၵိၼ်ၼၼ်ႉၵေႃႈယဝ်ႉ ဢၵျၢမ်ႇဢမ်ႇလီမၼ်းၼၼ်ႉၼႃႇ ယဵၼ်းပဵၼ်ယေႃးၵႃႇႁေ သိၵ်ႉတသႃႉယေႃးၵႃႇႁေ မႆႈၸႂ်ႁွၼ်ႉၸႂ် ၶႆႈၶႆႈၼၢဝ်ၼၢဝ် ပဵၼ်မႃးၵူႈမဵဝ်း ၶဝ်ႈဢမ်ႇၵိၼ်ၼမ်ႉဢမ်ႇသူတ်ႉမႃးယဝ်ႉၼႃႇၼေႃႈ။ ပဵၼ်ဝၼ်းပဵၼ်ၶိုၼ်းဝႆႉၼၼ်ႉ ႁွင်ႉ ၵေႃႉမႃးႁွင်ႉၵေႃႈပႆႇမိူဝ်း ၵေႃႉမႃးႁွင်ႉၵေႃႈပႆႇမိူဝ်း ဢမ်ႇၶၢမ်ႇမိူဝ်းဢဝ်ၵမ်းၼႆႉ ပေႃးဢမ်ႇၶၢမ်ႇမိူဝ်းၼႆ မၼ်းပဵၼ်ႁိုဝ်ဝႆႉၼႆႉ မၼ်းၼႃႇၼႃႇယဝ်ႉၶႃႈယဝ်ႉ။ ၶူးၽႃႉ သထေးၼႆႉ ၶႃႈတေယူႇတၢင်းႁူဝ် ႁၢင်ႉၵွႆထၢမ်ဢူႈႁဝ်း ယႃႇပေဢူၼ်ပေမေႃးၶႃႈၼႃႇ။ ပေႃးမိူဝ်းၽႅဝ်ၼႆ ၽူဝ်မၼ်း ၶေႃးသၵႃႉၼႆႉ ယူႇတၢင်းတိၼ် ဢူႈၶဝ်ၼွၼ်းလႅၼ်းႁူဝ်ၼၼ်ႉ လုၵ်ႈယိင်းသထေး မိူဝ်းယူႇတၢင်းႁူဝ် ဢူႈႁဝ်းၶႃႈ ပဵၼ်ႁိုဝ်မႃး ယူႇလီၵိၼ် ၸွင်ႇပႆႇယိၼ်းသႃႇမႃးႁိုဝ် မဝ်မႃးႁိုဝ် ယေႃးၵႃႇၸွင်ႇမဝ်မႃးႁိုဝ် ၼၵ်းၼႃမႃးႁေၵဝ်ႇႁိုဝ်ၼႆ ထၢမ်ဝႃႈၼႆ ၵဝ်ဢမ်ႇပၼ်သင်ၶိူဝ် ၵဝ်ႁွင်ႉၶိူဝ်မႃး မိူဝ်ႈလႂ်ၵေႃႈဢမ်ႇမႃး ၵဝ်လႆႈတေတၢႆ ၸေးၸိင်ႇဢုၵ်ႉၸႃႇ တင်းမူတ်းတင်းသဵင်ႈ ၶဵမ်ၶၢင်မၢၵ်ႈ ၵဝ်ဢမ်ႇဢၢပ်ႈပၼ်ၼွင်ႉၶိူဝ်ၼႃႇ ၶွင်ၶိူဝ်ဢမ်ႇထုၵ်ႇလႆႈၶၢမ်ႇပုတ်ႈဢမူၺ်ႇၵဝ်သင်သေမဵဝ်းၼႆ ႁႆႈၵမ်းလဵဝ် လုၵ်ႈယိင်းသထေးၼႆႉ ဢလူဝ်း ဢူႈႁဝ်းၼႆႉ တေဢမ်ႇယူႇလူၺ်ႈႁဝ်းတႄႉယဝ်ႉ ဢူႈပေႃႈသထေးႁဝ်းၼႆႉ ၵႂႃႇပဵၼ်ဢူးၸိၼ်ႇ ဢုၵ်ႉၸႃႇၸေးၸိၼ်ႇ ၶဝ်ႈၼမ်ႉငိုၼ်းၶမ်း ၵႅဝ်ႈသႅင်ငိုၼ်းၶမ်း မႃးလႃးဝူဝ်းၵႂၢႆး ဢၼ်မီးၸႂ် ဢၼ်မီးၸႂ် တင်းမူတ်းတင်းသဵင်ႈ ဢၢပ်ႈပၼ်သွင်ၶိူဝ်ယဝ်ႉၼႆ ဢၢပ်ႈၶူဝ်းဢၢပ်ႈလဵင်းပၼ်ႁႃးၶႃႈယဝ်ႉၼႆ ႁွင်ႉႁႆႈၼႆၼေႃႈ။ ၼႆႉ ၼႆႉၼေႃႈ လၵ်းလႅမ်လႄႈ ႁဵတ်းၼႆယဝ်ႉ ၵမ်းၼႆႉ ပေႃးဝၢႆးသထေးၼႆႉတၢႆယဝ်ႉ ပေႃးဝၢႆးသထေးၼႆႉတၢႆယဝ်ႉ ပေႃးၼႆၵေႃႈ သွင်ၶႃၼႆႉ ၵူႈပဵၼ်သထေးလူင် တီႈမိူင်းၵေႃးတမ်ႇၽီႇၼၼ်ႉၼေႃႈဝႃႈ ၶေႃးတၵသထေးဝႃႈ ၶေႃးတၵသထေး ၽြႃးပဵၼ်ၸဝ်ႈ ၸူႉၽႅဝ်မိူဝ်းတီႈမိူင်းၵေႃးတမ်ႇၽီႇၼၼ်ႉ ၸင်ႇႁဵတ်းလူႇၵျွင်းလူင် ၶေႃးတိတႃႇယုင်ႇ ၼၼ်ႉဝႃႈလႄႈ ပဵၼ်တၵႃႇတေႃႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁေႃးတြႃး ဢၵျူဝ်းတြႃးလႆႈၵႂႃႇ တင်းၽူဝ်တင်းမေးၼႆ ၼႂ်းၵျၢမ်းၵၢၼ်ၼႄဝႆႉ။ ၼႆႉမၼ်းၵေႃႈ ႁူႉၽၢပ်ႈၼႄ တီႈၵႅပ်ႈသုတ်းမၼ်း မီးၼႂ်းထမ်ႇမပတ ၶေႃးတၵဝတ်ႉထု ဢၼ်ဝႃႈၼၼ်ႉ လွမ်တူၺ်းၵႂႃႇတီႈၼႂ်းၼၼ်ႉ တၢင်းၵႆႉတူၺ်းလီၵေႃႈ ဢမ်ႇလိူဝ်သူလၢင်းၶိူဝ်းယဝ်ႉၼႆ မႃးတွင်းၵႂႃႇၼႆ မၼ်းမီးတီႈၵၢမ်ႇဢၵျွင်းတြႃးၵွႆး။ တေႃႈလဵဝ် တၵႃႇတၵႃႇမ ယိင်းၸၢႆးၶိင်းၼၢႆး တင်းမူတ်းတင်းလၢႆ ဢၼ်သူႁပ်ႉၶွင် သီးၵျူဝ်ႇႁဝ်း ရႁၢၼ်းသင်ႇၶႃႇ တေႃႇၸဝ်ႈႁဝ်းသေလႄႈ ဢၵျူဝ်းမၼ်းမီး ဢမ်ႇမီးၼႆၵေႃႈ ဝူၼ်ႉၸွမ်းဢဝ်ၸိူဝ်းၼႆႉၼႆၵေႃႈ လီပွင်ႇၸႂ်ႁင်းၽႂ်မၼ်း မီးဢၵျူဝ်းယဝ်ႉ။ ၵမ်းၼႆႉ ဢၼ်ႁဝ်းႁဵတ်းသၢင်ႈႁၢင်ႈပွင် တင်းမူတ်းတင်းသဵင်ႈ ၵၢၼ်လီၼႆႉ မၼ်းမီးဢၵျူဝ်းၵူႈၵမ်း ၵူႈၵမ်းဢႃႈ။ ဢၼ်ဢွၼ်ၵၼ်ဢဝ်ဢႃႇၼႃႇပႃႇၼ လူမ်းၶီႈတီႈပၢၵ်ႇၶူႈၼင် ၼိုင်ႈၵမ်း ၼိုင်ႈၵမ်း ဢႃႇယုၼိုင်ႈၵမ်း ၸႂ်တွင်းၼိုင်ႈၵမ်း မိူဝ်ႈၵႆႈၼၼ်ႉ ဢၶိင်ႇႁေႃးမၼ်းဢမ်ႇမီးယဝ်ႉ ယၢမ်းႁေႃးမၼ်းဢမ်ႇမီးယဝ်ႉ။ ႁိူဝ်ႉၵေႃႈႁိူဝ်ႉၼႆ လၢတ်ႈၵႂၢမ်းၼမ်ၼႃႇ သြႃႇဝုၼ်ႇပၼ်လၢတ်ႈၵႂၢမ်း သြႃႇဝုၼ်ႇပၼ်ႁေႃးတြႃးလူးၵွၼ်ႇ ပေႃးဝႃႈတႄႉ သြႃႇဝုၼ်ႇလွႆလႅမ် ၵမ်းလၢတ်ႈဢၽွႆႉၶဝ် ပၢင်လူင်လွႆလႅမ်ၶဝ် ယႃႇႁႂ်ႈပၼ်ၸဝ်ႈသြႃႇႁေႃးတြႃး သူႇဝိပၢင်းၸဝ်ႈသြႃႇႁေႃးတြႃး ႁႂ်ႈယူႇထႆး 6 လိူၼ်ၼိုင်ႈၼႆဝႃႇ။ ၼႆႉတွင်ႇၵျီးလႄႈၵေႃႈဝႃႈ ၸၢမ်းတူၺ်းၵူႈမဵဝ်းၵေႃႈ ဢမ်ႇမီးဢေႃးၵႃႇသင်ၼႆႁေၵွႆး။ ပဵၼ်မႃးၸိူင်ႉၼႆ ႁဝ်းသြႃႇၵေႃႈ ပၢင်ႇပၢၼ်းပၢၼ်း မိူဝ်ႈၼႆႉတႄႉ မႃးယူႇမိူင်းမႆႈ သဵင်ၵေႃႈဢွၵ်ႇလီမႃး ႁေႃးပျေႃးပၼ်သူတၵႃႇ လၢတ်ႈၵႃႈၼႆႉၼိုင်ႈ လီႁဵတ်းၵၢမ်ႇလီလွၼ်ႉလွၼ်ႉၼေႃႈ။ တူၺ်းလႄႈ သၵ်ႉၶႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်သိၵေႃး ဢေႃးပၼယိၵေႃး ပၸ်ၸတင်ႇ ဝေႇတိတပေႃး ဝိၺ်ႇႁူႉတိ ၼၼ်ႉ တူၺ်းဢဝ်တြႃးၵုင်ႇတေႃႇ မၼ်းၼမ်ၵႃႈႁိုဝ်။ သၵ်ႉၶႃႇတေႃး ၽၵဝတႃႇ ထမ်ႇမေႃး တြႃးၼႆႉ ၽြႃးပဵၼ်ၸဝ်ႈႁေႃးမူတ်းယဝ်ႉ။ သၼ်ႇတိတ်ႉထိၵေႃး ၽႂ်ၵျၢင်ႉၼႆႉ တေႃႇသင်ႇၼႆႉ ဢၵျူဝ်းပၼ်ၵမ်းလဵဝ်ဝႃႈ။ သၼ်ႇတိတ်ႉထိၵေႃး မႅၼ်ႈမၼ်းၼႆႉ ဢၵျူဝ်းၵူႈပီတႃႇတေ ၽွင်းသူတၵႃႇတွင်းမိူဝ်ႈၵႆႈ ၸဝ်ႈႁဝ်းၶဝ် သင်ႇၶႃႇၸဝ်ႈတွင်းမိူဝ်ႈၵႆႈ ထီႉယဝ်ႉ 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 ထီႉယဝ်ႉၼႆ ၸဝ်ႈဢမ်ႇၽုင်ႉၽဵတ်ႇလႄႈ လၢဝ်းၵႂႃႇမိူဝ်ႈလႂ်ၼၼ်ႉ ၵႃႈတီႈၼၼ်ႈ ၸႂ်ၼိမ်ဢႃႈ ၼိုင်ႈၵမ်း ၼိုင်ႈၵမ်း ၵမ်းၼိုင်ႈလႄႈၵမ်းၼိုင်ႈၵေႃႈ ဢမ်ႇၸႂ်ႈၵမ်းလဵဝ်ၵၼ် ပဵၼ်ဢၼိၵ်ႉၸဝႆႉ ပဵၼ်တုၵ်ႉၶဝႆႉ။ ဢၼ်လႆႈပဵၼ်မႃးၵေႃႈတုၵ်ႉၶ ဢၼ်လႆႈလူႉၵႂႃႇၵေႃႈတုၵ်ႉၶ ဢၼ်လႆႈပဵၼ် သုတ်ႇမႃးၵေႃႈတုၵ်ႉၶ ဢၼ်လႆႈလုၵႂႃႇၵေႃႈတုၵ်ႉၶ မိူၼ်ၶဝ်ႈပၢၼ်ဢွၵ်ႇ မိူၼ်ဢွၵ်ႇပၢၼ်ၶဝ်ႈ ၶႃႈပုတ်ႈလၢႆႈပုတ်ႈလၢႆႈၵၼ်ပဵၼ် ဢၼ်တူင်ႉယွၵ်းယွၵ်းၼၼ်ႉ ပုတ်ႈလၢႆႈပုတ်ႈလၢႆႈၼၼ်ႉ ပဵၼ်ဢၼိၵ်ႉၸ ဢၼ်လႆႈပုတ်ႈလၢႆႈပုတ်ႈလၢႆႈၼၼ်ႉ တုၵ်ႉၶ။ ထီႇယဝ်ႉၼၼ်ႉၼႆႉ ယႃႇပေၶဝ်ႈ ယႃႇပေဢွၵ်ႇ မၼ်ႈၸႄႇသေလႄႈ ၼႆၵေႃႈ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ လၵ်ႉၶၼႃႇ ယိူဝ်းသၢမ်ပႃးၵေႃႈ ထီႇယဝ်ႉ တီႈလဵဝ်လဵဝ် ဢၼ်ၵေႃႈ တၼ်ႇတိထိၵေႃႈ မႅၼ်ႈမၼ်းၼႆႉ ဢၵျူဝ်းၵူႈပီႈတၢတ်ႈဢီႈ တေႃႇၸင်ႇၼႆႉ ၵမ်းလဵဝ် ဢၵျူဝ်းမၼ်းပၼ်ယဝ်ႉၼႆႉ ႁိူဝ်ႉ ၸႂ်ဢၼ်ဢုပႃႇတၢၼ်ႇ ၸပ်းၼၼ်ႉၸပ်းၼႆႉ ၸွင်ႇမီး ပေႃးဝႆႉၸႂ်ၼိမ်ၼိမ်ၼႆ မၼ်းၸပ်းၵႃႈလႂ်ယဝ်ႉ။ ဢၼ်ၼိမ်ၼႆႉ သမထ ဢၼ်ႁၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ ဢုပႃႇထိ ၽိၼ်ႇၵဵၼ်ယူႇလူႉၼၼ်ႉ ပဵၼ်ဝိပသ်သၼႃႇတြႃး။ တင်းသမထ ဝိပသ်သၼႃႇတြႃး သွင်ဢၼ်ၼႆႉ ၵိုၵ်းၵပ်းၸပ်းၵၼ်ၵမ်းလဵဝ်ယဝ်ႉ။ တၼ်ႇတိထိၵေႃႈ ဢၵႃႇလိၵေႃႈ ဢၶႃႇမလိ ၼႆႉ ၸူဝ်ႈပီႈတၢတ်ႈဢီႈ မၼ်းပႂ်ႉၸၢတ်ႈၼႃႈ မၼ်းပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း ႁဵတ်းတူဝ်လဵဝ်ၼႆႉ လႆႈတူဝ်လဵဝ်ၼႆႉ ၵမ်းလဵဝ် လႆႈတူဝ်လဵဝ်ၼႆႉ ၵမ်းလဵဝ်ယဝ်ႉၼႆ။ ဢၵႃႇလိၵေႃႈ ဢေႇႁိပတိၵေႃႈ လႃႇလေႇသုလႄႈ ႁူတေႃႇဢၸီႇယိင်ႇၵူဝ်ႇထႆႇဢေႇ မႃးဢေႇ ႁဝ်းထွမ်ႇ ၸရေးၼႃးလေႃႉႁေႃးလိၵ်ႈၼၼ်ႉၵေႃႈ ႁွင်ႉၵၼ်ၵႂႃႇထွမ်ႇလိၵ်ႈၵေႃႈၼၼ်ႉ။ မႃးဢေႇ ၸဝ်ႈသြႃႇတေႃႇမိူင်းၼွင် မႃးႁေႃးတြႃး ႁဝ်းၵႂႃႇထွမ်ႇတြႃး ႁွင်ႉၵၼ်ၵႂႃႇ ႁွင်ႉၵၼ်ၵႂႃႇ ပဵၼ်တၢင်းၼွၵ်ႈပုၼ်ႉၼၼ်ႉ။ ၼႂ်းတူဝ်ၼႆႉတႄႉ ဢဝ်ဢႃႇၼႃႇပႃႇၼလူမ်းၶီႈၼင်ႈ မိူဝ်ႈႁဝ်းဢမ်ႇပႆႇ ဢေႇႁိပတိၵေႃႈ ၵုင်ႇပႆႇမီးၼၼ်ႉ ၸႂ်ႁဝ်းၵေႃႈမီးယူႇၵႃႈလႂ် မီးယူႇၵႃႈလႂ် ႁဝ်းၵေႃႈၶုၵ်းၸႂ်လႆႈသင်ဢမ်ႇႁူႉ။ မိူဝ်ႈႁုပ်ႈမၼ်းမႃးၼၼ်ႉၼႃႇ မႃးတူၺ်းလႄႈ ထီႇဝႃႈၼႆႁိုဝ် မၼ်းမီးၼႆၵေႃႈယဝ်ႉ၊ မၼ်းမီးတီႈပၢၵ်ႇၶုၼ်ၼင်ၼႆၵေႃႈ ၸွင်ႇၵႂႃႇလႂ်ယဝ်ႉ။ မႃးတူၺ်းၵဝ်လႄႈ မၼ်းဝႃႈ တီႈယုၵ်ႉတြႃးၽွၵ်ႈၵၼ်ၼၼ်ႉ ပဵၼ်ၵုင်ႇမၼ်းဝႃႈ မႃးလွမ်တူၺ်းၵဝ်လႄႈ ၼႆၼၼ်ႉၼႃႇ။ ဢေႇႁိပတိၵေႃႈ ဢေႇႁိပတိၵေႃႈၼၼ်ႉၼႃႇ။ ဢေႃးပၼယိၵေႃႈ ဢၼ်မႃးတွင်းၸိူဝ်းၼၼ်ႉ မၼ်းသူင်ႇမၼ်းထိုင်တီႈၼိပ်ႉပၢၼ်ႇပုၼ်ႉၼေႃႈ။ ပိတ်ႉၸတႃႇ မူၺ်ႇတိတပေႃး ဝိၺ်ႇၺုႁိ ပိင်ႇၺႃႇသိၶဝ် တြႃးဢၼ်ထူပ်းႁၼ်ၼႆႉ ထူပ်းႁၼ်သိုပ်ႇၵႂႃႇႁဵင်းမၼ်းယဝ်ႉၼႃႇ။ ယေႃးၵီႇ မီးယူႇၵျွင်းပွင်း 40 ပၢႆ တီႈတိုၵ်ႉတႃႇၵမ်ႇမထၢၼ်းႁဝ်းလၢင်းၶိူဝ်းၼႆႉ 40 ပၢႆၵေႃႉၼႆႉ 40 ပၢႆၼႆႉ ဢွၼ်မႃးတႄႉ တြႃးၸွင်ႇတြႃးၶဝ် မိူၼ်ၵၼ်ၵူႈၵေႃႉ မၼ်းမိူၼ်ၵၼ် ပဵၼ်တြႃးၽႂ်တြႃးမၼ်း။ ပိတ်ႉၸတၢင်ႇ ဢတိ ဢတိ ဝေႇတိတပေႃး တိဢၶၢၼ်ႇၸႃႇဢတိ ၵူႈဝႆႈၶၢမ်ႇၸႃႇဝႆႉယဝ်ႉၼႆ။ ဢဝ်ၵၼ်ၼႆႉၵႂႃႇၵွႆးၵေႃႈ ပေႃးလႆႈဝႃႈၵႂႃႇၵႂၢင်ႈၵႂၢင်ႈၼႆ ႁေႃးသဵတ်ႈၸႃႇသီႇပႃးၵေႃႈ ၵွႆးၵႃႈတီႈၼႆႈဢေႃႈ။ သုၵ်ႉထိၸဵတ်းပႃး ၵွႆၵႃႈၼႆႈဢေႃႈ၊ မၵ်ႉၵင်ႇပႅတ်ႇပႃးၵေႃႈ ၵွႆၵႃႈၼႆႈဢေႃႈ။ ဢၼ်ပႄႇဝႄႈၶဝ် တၼ်ႇႁႃႇမႃႇၼ တိတ်ႉထိ ပပိၺ်ႇၸတြႃးၵေႃႈ ၵွႆၵႃႈၼႆႈဢေႃႈ။ ၶႂ်ႈၽႄၸိူင်ႉႁိုဝ် ၽႄပေႃးတီႈပႆၶီႈဢႃႇ 37 ပႃးၼႆႉ ၵွႆဢဝ်တီႈထီႉဢၼ်ၼၼ်ႉ ၵွႆဢဝ်လႃႈ။ ပိူဝ်ႈၼႆ ၸၢတ်ႈမၼ်းပဵၼ်ၵူၼ်းၼႆႉ ၵူၼ်းပဵၼ်ၸရိူဝ်ႇၸၵိူဝ်ႇလႄႈ မႃးပဵၼ်ၵူၼ်းလႆႈဢမ်ႇၸႂ်ႈ။ ၶဝ်ဢွၵ်ႇလွတ်ႈလႆႈထိုင်ၼၼ်ႉဝႃႈ ၸၢတ်ႈ ဢထဢရပႅတ်ႈ ပႅတ်ႇၶႂၢင်ႇ ႁႂ်ႈမႃးပဵၼ်ၼဝၸၢတ်ႈ ၵဝ်ႈၵမ်းၼႆႉ သမ်ႉႁဵတ်းဢမ်ႇႁၢင်ႈႁဝ်းဝႃႈၼႆတႄႉ ယႃႇပေႁႂ်ႈပိူၼ်ႈဝႃႈႁင်းႁဝ်းငဝ်ႈမိူဝ်ႈထိူဝ်ႉၼေႃႈ၊ ယႃႇပေႁႂ်ႈပိူၼ်ႈဝႃႈႁင်းႁဝ်းငဝ်ႈမိူဝ်ႈထိူဝ်ႉ။ ၼႆလႄႈ ႁင်းၽႂ်ႁင်းမၼ်း ၵူႈၵေႃႉၶိင်းၵူၼ်း ယႃႇပေတူၵ်းလႃႈတူၵ်းလိူၼ်း ၼင်ႇႁိုဝ် ၸိူင်ႉသြႃႇမႃးႁေႃးပၼ် မိူဝ်ႈဝႃး မိူင်းၼၢႆးၼၼ်ႉၼႃႇ မိူင်းၼၢႆး ဢမ်ႇၶိုၵ်ႉဢမ်ႇၶၢႆးသင် ၶီႈပၢင်တၢႆး ဢဝ်ၵတ်ႉဝႆႉၵဝ်ႇသေ တၵႃႇၶဝ်ဝႃႈ ႁႃး ဢဝ်ယႃမႃးတိုၵ်းပၼ်ၶဝ် မိူဝ်ႈဝႃးၼႆႉ ပေႃးၶိုၵ်ႉပေႃးၶၢႆး ၼိပ်ႉပၢၼ်ႇၵူဝ်းသိၵ်ႈၵေႃႈဢမ်ႇပႃး ၼႃႇၵဝီႇတၵေႃႈဢမ်ႇပႃး ယၢင်ႇၼၼ် ၵုမ်ႇသႃႇၵေႃႈဢမ်ႇပႃး ဢဝ်ၶီႈပၢင်တၢႆး တိုၵ်းဢဝ်ဝႆႉ ႁႃး ၶႂ်ႈၵတ်ႉဝႆႉၵဝ်ႇ ပဵၼ်ၼမ်ဝႆႉ ၶိုတ်းၶႃႈ ၶီႈပၢင်တၢႆး မႃးၵႄႈၼမ်ၼႆ လေႃႇပၼ် မိူဝ်ႈဝႃးၼႆႉ ၵေႃႈတူၺ်းၶဝ်ပုင်ႇသၽွၼ်းလႆႈၸႃႉ မၼ်းဝႃႈႁိုဝ်ၼႆ မုၼ်ၸဝ်ႈဝႃႈၼၼ်ႉၼႆႉ ယႃႇပေႁဵတ်းၼင်ႇဢၢႆၶီႈၶၢၼ်ႉလႄႈ ဢီႇဢိူၼ်ႇဢိူဝ်ႈ ငိူဝ်ႈႁၢတ်ႈလၢတ်ႈဝႃႈ မိူဝ်ႈၼႆႉလႅတ်ႇမႆႈဝၼ်းလႃႈ ထႃႈၵွၼ်ႇယွၼ်ႇ သုတ်းလုတ်ႈယၢၼ်လၢၼ်ႇ ႁၢမ်းမိုဝ်းႁၢမ်းဝၼ်း ပွင်ၵႃႈသင်ၵႃႈသိင်ၵေႃႈၼၼ်ႉ တူဝ်ၼၼ်ႉတၼ်း ၼႆဝႃႈ။ သြႃႇပိူၼ်ႈၸၢင်ႈပႂ်ႉၵူႈပွၵ်ႈ မိူၼ်ၶီႈပၢင်တၢႆးၵူၺ်း ပိူၼ်ႈၵႂၢမ်းလႅင်ၵႃႇၵူၺ်းၼႃႇ ၵႃႈတိုၼ်းၼႃႇ မႆႈၸႃႉ ႁႃး ၶၢၼ်ႉတႄႉမႃး တိုၵ်ႉၵမ်ႇမထၢၼ်းၼေႃႈ ၽုၺ်ႇမႃးလၢႆပီၵေႃႈ ပႆႇလႆႈဢႃးထုၵ်ႇၼႆၼႄႇ ၵေႃႈဢွၵ်ႇမႃးၼႃႇ။ ၼႆၵေႃႈ ပဵၼ်ၼၼ်ယူႇ ၸၢင်ႈတိုၼ်းၼႃႇ။ ယႃႇပေႁဵတ်းဢၢႆၶီႈၶၢၼ်ႉ ဢီႇဢိူၼ်ႇဢိူဝ်ႈ ႁင်းၽႂ်မၼ်း ၵူႈၶုၼ်ၵူႈၼၢင်း ၵူႈၵေႃႉၶိင်းၵူၼ်းလႄႈ ၵၢၼ်လီမီးမျၢတ်ႈ တင်းမူတ်းတင်းသဵင်ႈ တႃႇၼ သီႇလ သမထ ဝိပသ်သၼႃႇ ၵမ်ႇမထၢၼ်းတြႃး ၶဝ်ၸိူဝ်းၼႆႉ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇတြႃး ၼႂ်းသိုင်ႇတိူင်းမိူင်းလၢင်းၶိူဝ်းၼႆႉ ၶဝ်လႆႈမႃးႁဵတ်းတၢင်သူတၵႃႇ သူတၵႃႇ တင်းမူတ်းတင်းသဵင်ႈ ၵွႆးဢဝ်ႁဵတ်းၼႆ တီႈတႄႉတႄႉမၼ်းၼႃႇ လူဝ်ႇငီႇဝႃႈ ပႃးလွမ်ႉၽွမ်ႉၵၼ် ႁၵ်ႉၵၼ် ပႅင်းၵၼ် သေလႄႈတၵႃႇ ၵွတ်ႇၶေႃးၵေႃႉဝႃႈၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ပီႈမႅၵ်ႇငဝ်ႈ ၼွင်ႉဢဝ်ပၢႆ ၵႂၢမ်းၽႂ်ၸႂ်ႈၵေႃႈဢဝ် ၵႂၢမ်းၽႂ်မဝ်ၵေႃႈပႅတ်ႈ ၽႂ်လူမ်ႉၸွႆႈၵၼ်ပုၵ်း ၽႂ်တူၵ်းၸွႆႈၵၼ်ၵဵပ်း ဢၼ်ဝႃႈ ပၼ်ၵၼ်ၶတ်းၸႂ်ၵျူဝ်းၸႃးၵႂႃႇ သႃႇသၼႃႇၽြႃးပဵၼ်ၸဝ်ႈ ၸွမ်းၼင်ႇယီႈယွႆႈၶႅတ်ႈ ၸဵမ်မိူဝ်ႈၵႆၸႃႉတႄႇငဝ်ႈမႃးၼၼ်ႉၼေႃႈ။ ၼၼ်ႉလႄႈ တႃႇၼုၼႃႇတသ်ႉသ လေႃးၵတဝုတ်ႉထိ ၽဝတု သပ်ႉပတႃႇ သမေႃးတိုင်ႇ ၽီဢဝ်ၸွင်ႈသွၵ်ႈပႂ်ႉပႃး သႃႇသၼႃႇၽြႃးပဵၼ်ၸဝ်ႈသေလႄႈ ၽုၺ်ႇပၢင်ၵုမ်ယဝ်ႉၼႆ ၵႃႈၼႆႉၼိုင်ႈ မၼ်းပေႃးႁဵတ်းၵၢၼ် ၵၢၼ်မီးတၢင်းလီၼႆႉ မီးဢၵျူဝ်းဢၼ်လီ၊ ပေႃးႁဵတ်းၵၢၼ်ၸႃႉ မီးဢပျတ်ႈဢၼ်ၸႃႉ။ ဢပျတ်ႈမၼ်းၼၼ်ႉ ပဵၼ်ဢၵျူဝ်းမၼ်းၼၼ်ႉ ဢၵျူဝ်းၵၢမ်ႇမၼ်းၼၼ်ႉယဝ်ႉၼႆ ပိူဝ်ႈၼႆ ၵၢမ်ႇဢမ်ႇလီတင်းသဵင်ႈ ၽႂ်ယႃႇႁဵတ်း၊ ၸေႇတၼႃႇဢမ်ႇလီတင်းသဵင်ႈၼၼ်ႉ ၽႂ်ယႃႇပေႁဵတ်း။ မၼ်းပဵၼ်ၸေႇတၼႃႇ ပဵၼ်ၵၢမ်ႇ ၸႂ်ပဵၼ်ဢွၼ်တၢင်း သင်ႇၶႃႇရ တူဝ်ၸင်ႇႁဵတ်း သူပ်းၸင်ႇဝႃႈ ၼေႃႈ။ ၸႂ်ပဵၼ်ဢွၼ်တၢင်းဢႃႈ၊ ၸႂ်ၸေႇတၼႃႇ ပဵၼ်ဢၵျွင်းဢႃႈ၊ ဢၼ်တူဝ်လုၵ်ႉႁဵတ်း သူပ်းလႆႈဝႃႈ သင်ႇၶႃႇရၼၼ်ႉ ပဵၼ်ၵၢမ်ႇ ၵၢမ်ႇသင်ႇၶႃႇရ ၸင်ႇဝႃႈၼႆဢေႃႈ။ ပေႃးႁဵတ်းၵၢၼ်လီၵေႃႈ ပဵၼ်ၵၢမ်ႇဢၼ်လီ ၵၢမ်ႇလီၵေႃႈ တႃႇၼ သီႇလ ၽႃႇဝၼႃႇ ၵမ်ႇမထၢၼ်းတြႃး ၶတ်းၸႂ်ၵျူဝ်းၸႃးလႆႈ ယင်းၽႂ်မၼ်း ၸူဝ်ႈပႆႇတၢႆ ၸူဝ်ႈထူၺ်ႈၸႂ် ဝွပ်ႈဝွပ်ႈၼႆ ႁဵတ်းၽႂ်းၽႂ်း ၶိုင်ၽႂ်းၽႂ်း ၵဝ်ႁဵတ်းဢဝ် ဝႃႈၼႆ ႁႂ်ႈႁဵတ်းၽႂ်းၽႂ်း ၽႂ်မၼ်းၼႆႉ ႁဵတ်းဢၢႆႈၶီႈၶၢၼ်ႉဢီႈဢိူၼ်ႈ ဢၢႆႈၶီႈၶၢၼ်ႉဢီႈဢိူၼ်ႈ ပေႃးတေၵႂႃႇၸဝ်ႉၸဝ်ႉ ၼႆ ၸဝ်ႉၼႃႇ မႃးၽုၵ်ႈၵႂႃႇၵႂႃႇၵႂႃႇၼႆ ၸဝ်ႉၼႃႇ လႅတ်ႇမႆႈလူင် မိူဝ်ႈၼႆႉ မိူဝ်ႈၽုၵ်ႈၵႂႃႇၸဝ်ႉၸဝ်ႉ မိူဝ်ႈလႅတ်ႇပႆႇမႆႈၼႆႉ လႅတ်ႇမႆႈဝၼ်းလႃႈ ၸဝ်ႉၵႂႃႇ ဝႃႈ ႁႂ်ႈမိူဝ်ႈၼႆႉ ၸဝ်ႉၵႂႃႇလူင် ထႃႈၵွၼ်ႇၵမ်းမၼ်းၵႂႃႇၼႆႉ ယွၼ်ႇသုတ်ႉလုတ်ႉၵႅၼ်ႇလၢမ်းဢႃႈ။ ပီလီမႃး ၵွင်ႉၵွႆႈဢႃးထုၵ်ႇၵႂႃႇ၊ ပီလီမႃး ၵွင်ႉၵွႆႈလူႇၵႂႃႇ၊ လိူၼ်လီမႃးၵွၼ်ႇၵႂႃႇ၊ ပႂ်ႉလိူၼ်ၼၼ်ႉလိူၼ်ၼႆႉၵွၼ်ႇၵႂႃႇ၊ ၽီတၢႆသမ်ႉပႂ်ႉႁဝ်း။ ပေႃးၽီတၢႆဢမ်ႇပႂ်ႉဝႃႈၼႆ ၸိုဝ်ႈၼႆႉဝႃႈ ပႃႈၵျၢၼ်ႇဝႃႈ ၵဝ်မႃးႁႃဢမ်ႇႁၼ်ယဝ်ႉ ပီၼႆႉ။ ႁႃႉ ပႃႈၵျၢၼ်ႇၼႆႉ ပႃႈၵျၢၼ်ႇၼႆႉ ႁဵတ်းဝေႇယႃႇဝိသႃႇႁဝ်းၵူႈပီၼႆႉ၊ ပီၼႆႉ မၼ်းၸဝ်ႈလႆႈႁႃၵႃႈလႂ်ၵေႃႈ ဢမ်ႇႁၼ်ယဝ်ႉ၊ ထၢင်ႇၵႂႃႇယဝ်ႉ ႁူၵေႃႈဢမ်ႇႁူႉ ဢမ်ႇၵျၢၼ်ႇၼႃႇ ႁူတူၺ်းၼႆၼႆႉၼေႃႈ။ ၼႆ ထႃႈၵွၼ်ႇယွၼ်ႇသုတ်ႉလုတ်ႉၵျၢၼ်ႇလၢၼ်ႇ ႁႃႈမိုဝ်ႉႁႃႈဝၼ်း ပွင်ၵႃႈသင်ၵေႃႈ ၼၢၼ်းတူႈၼၢၼ်းတၼ်းဝႃႈ ႁႂ်ႈၸဵဝ်းတူႈၸဵၼ်းၸဵဝ်းတၼ်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆး ၵူႈၵေႃႉၶိင်းၵူၼ်း ၵၢၼ်လီတင်းသဵင်ႈ ပဵၼ်ၼိုင်ႈပိူင်ပႅတ်ႈ ၵၢၼ်လီမီးမျၢတ်ႈ ၶတ်းၸႂ်ၵျူဝ်းၸႃး ၼင်ႇသူႁၼ်ႁဝ်းသေၼႆ ၵွပ်ႈသင်လႄႈ ပဵၼ်ၸေႇတၼႃႇၵၢမ်ႇႁဝ်း ဢၼ်ႁဵတ်းမႃးၽၢႆႇပၢၼ်လင် ၸၢတ်ႈၵွၼ်ႇၼႆႉသင် ၸၢတ်ႈၼႆႉလႄႈသင် ဢၼ်ဝႃႈၼၼ်ႉ ၸေႇတၼႃႇၵၢမ်ႇမၼ်းပၼ် ဢၼ်ဝႃႈၼၼ်ႉၼေႃႈ။ ၵႃႈပဵၼ်ၵၢၼ်လီ ပိူၼ်ႈၽွမ်ႉမၼ်း ၽုၵ်ႇသႂ်ႇၵွၵ်းႁူဝ် လပ်းတႃႁႂ်ႈႁူထွမ်ႇလူင်ႁႂ်ႈၼႆယဝ်ႉ မၼ်းမႃးတၵ်ႉသႂ်ႇတႄႉ ပူၼ်ႉမႃး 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 တိၵ်းတိၵ်း မၼ်းလၵ်ႉၵႂႃႇသႂ်ႇၶျုၵ်ႈၵူၺ်းၵေႃႈ ပဵၼ်ၵေႃႉၼႆႉယဝ်ႉ။ လေႃးၵထမ်ႇတြႃး ယိူၼ်ႉမႃးတိၵ်းတိၵ်း လၢတ်ႈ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 မႃး ပေႃးၼႆ ယဝ်ႉမႃးဢၼ်လီၼႆႉယဝ်ႉ ယဝ်ႉမႃးဢၼ်လီၼႆႉ ၼႆႉ ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးလႄႈ ၵၢၼ်လီမီးမျၢတ်ႈ ႁႂ်ႈၶတ်းၸႂ်ၵျူဝ်းၸႃးလႄႈ ႁင်းၽႂ်မၼ်း ၵူႈၶုၼ်ၵူႈၼၢင်းတင်းသဵင်ႈသေ ႁႂ်ႈလႆႈႁွမ်ပႃႇရမီႇလီၵႂႃႇ လီၵႂႃႇ လီၵႂႃႇ ယၢမ်းၶႃႈမိူဝ်းသမ်ႇသရႃႇသဵင်ႈၸၢတ်ႈ ဢၼ်တီႈမႃးၽဝၼၼ်ႉ ႁႂ်ႈဢွၼ်ၵၼ်ပူၼ်ႉဝူတ်ႉတုၵ်ႉၶ ႁႂ်ႈၽႅဝ်ၵႂႃႇၼိပ်ႉပၢၼ်ႇ ၽႃႉၵတ်းယဵၼ်လီပဵၼ်ၶျၢမ်းသႃႇ ႁင်းၽႂ်မၼ်း ၵူႈၶုၼ်ၵူႈၼၢင်းတင်းသဵင်ႈသေၵမ်းတႃႉ။ ႁဵတ်းၼၼ်ထႅင်ႈၵွၼ်ႇႁိုဝ်။ ၵေႃႈလႆႈ ၽၼ်ႇတေ သင်ႇသႃႇရဝတ်ႉတတုၵ်ႉၶတေႃး မေႃးၸၼတ်ႉထႃႇယ မယံ ပိၼ်ႇတပႃႇတ ၶႃႇတၼိယ ၽေႃးၸၼိယံ ၼႃႇၼႃႇတႃႇတပံ ပုတ်ႉထတဝႃႇ ထမ်ႇမတဝႃႇ သင်ႇၶတဝႃႇ ဢႃႇၸရိယတဝႃႇ တေမ ပူႇၸေမ ၼိပ်ႉပႃႇၼ ပိတ်ႉၸယေႃး ႁေႃးတု ၽၼ်ႇတေ။ ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ တင်းသဵင်ႈၼႆႉၶႃႈၼေႃႈ။ မယံ ၶႃႇရၵႃႇ ၶႃႇရၵႃႇမၶဝ် သိုင်ႇတိူင်းမိူင်းလၢင်းၶိူဝ်း တႄႇဢဝ်ပႃႇတီႇၵွင်ႇတီႇ ၵေႃးပၵ ဢၸ မီးၵႂႃႇလူႇပရိၵ်ႈထၢတ်ႈ တင်းမူတ်းတင်းလၢႆ ၸိူဝ်းၼႆႉတင်းသဵင်ႈ သင်ႇသႃႇရဝတ်ႉတတုၵ်ႉၶတေႃး တီႈသင်ႇသႃႇရဝတ်ႉ ၶၢၼ်ၸႂ်လူင်ၼၼ်ႉ မေႃးၸၼတ်ႉထႃႇယ ႁဝ်းၶႃႈလႆႈဢွၵ်ႇလွၵ်ႈလူၼ်ႉပူၼ်ႉဝႅတ်ႈ ၶၼ်ၶၼ်ၽႂ်းၽႂ်းတီႈၶႃႈလႄႈ တိသရၼေၼ သရၼၵုင်ႇသၢမ်ပိူင် သႁႁူမ်ႈပႃးတင်း ပိၼ်ႇၸင်ႇၵ တီႇလႃႇၼိ သိင်ႇၶီႇလႁႃႈပႃး တမတိယိတ်ႉတဝႃႇ လႆႈမႃးၸွင်ႉသွၵ်ႈသွၵ်ႈတႄႇတိုဝ်းၵမ်ႁဝ်း လီငၢမ်းယၢမ်းလဵဝ် ၵၢမ်ႇမဵၼ်ႇၸ ၵၢမ်ႇဢၵျွင်းတႄႉၼၼ်ႉလႄႈသင် ၵမ်ႇမၽလဵၼ်ႇၸ ဢၵျူဝ်းၵၢမ်ႇၼၼ်ႉလႄႈသင် တထႃႇႁိတဝႃႇ ႁဝ်းၶႃႈယုမ်ႇယမ်လီငၢမ်းယဝ်ႉလႄႈ ဢိမံ ပိၼ်ႇတပႃႇတ ၶႃႇတၼိယ ၽေႃးၸၼိယံ ၼႃႇၼႃႇတႃႇတပံ ၶဝ်ႈသွမ်းၽၵ်းသွမ်း ၼမ်ႉမႆႈၼမ်ႉၵတ်း ဢၸ မီးၵႂႃႇ ၸဵမ်သူင်ႇၶူမ်ၽၢတ်ႇဝၢၼ်ႁွမ်ၽဵတ်းၶိုၼ်း မွၵ်ႇမၢၵ်ႇႁၢၵ်ႈႁူဝ် တင်းမူတ်းတင်းသဵင်ႈ ၸိူဝ်းၼၼ်ႉ ပုတ်ႉထတဝႃႇ ထမ်ႇမတဝႃႇ သင်ႇၶတဝႃႇ ၵတမ်ႇၽြႃးပဵၼ်ၸဝ်ႈလႄႈသင် တြႃးၸဝ်ႈလႄႈသင် သင်ႇၶႃႇတေႃႇၸဝ်ႈလႄႈသင် တေမ ပူႇၸေမ လူႇတၢၼ်းၵၢၼ်းၵၢပ်ႈ ဢၢပ်ႈထိုင်တင်းမူတ်းတင်းသဵင်ႈတီႈၶႃႈဢေႃႈ။ ဢိမိၼႃႇ ပၼၺႃႇၼေၼ ၵွပ်ႈပိူဝ်ႈၵၢၼ်လီၵွင်း ၵုသူဝ်ႇႁူဝ်ၸေႇတၼႃႇ သတ်ႉထႃႇတြႃးႁဝ်းၶႃႈ သိုင်ႇတိူင်းမိူင်းလၢင်းၶိူဝ်း လႆႈဢၼုထၢၵ်ႈၵေႃႈၶႃႈ ယိင်းၸၢႆး သြႃႇတပႄး သြႃႇတၵႃႇ လႆႈႁဵတ်းလႆႈသၢင်ႈလႆႈပိဝ်ၸႂ်လႆႈပွင်ၸိူဝ်းၼႆႉ လႆႈၶႃႈလႄႈ ၼိပ်ႉပႃႇၼပူႇရမ်ႇ ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉ ပႃႇပေႃးမီး ႁႂ်ႈလႆႈႁွတ်ႈထိုင် ၶၼ်ၶၼ်ၽႂ်းၽႂ်းသေၵမ်းလူၺ်ႈတီႈၶႃႈ။ တထႃႇပႅင်ႇၼႆႉမႃးၵႃႈ ဢိတံ ပုင်ႇၺ ၽႃႇၵမ်ႇ ပုၼ်ႈၽွၼ်း ၵၢၼ်လီၵွင်းမူးၵုသူဝ်ႇ ၸိူဝ်းၼႆႉတင်းမူတ်း ႁွတ်ႈၸွတ်ႇထိုင်ပၼ် ၵုၼဝိတိတ်ႉထႃႇၼမ်ႇ ဢၼ်ၵုင်ႇၵျေးၸူး ယႂ်ႇၵႄႈလူၼ်ႉပူၼ်ႉလိူဝ်ၼိူဝ်ၼႃႇလႄႈ မႃႇတႃႇပိတုၼိၼ်ႇၸ တီႈပေႃႈမႄႈၸဝ်ႈသွင်သူၼၼ်ႉလႄႈသင် ဢႃႇၸရိယၼိၼ်ႇၸ သြႃႇၸဝ်ႈၵျေးၸူးတူၼ် ၶူးလူင်မဵၼ်ၶဝ်ၸဝ်ႈ ၶဝ်ၸဝ်ႈၸိူဝ်းၼၼ်ႉၵေႃႈလႄႈသင် ၺႃႇတၵႃႇၼိၼ်ႇၸ သူၺ်ႇမဵဝ်းၸိူဝ်ႉၶိူဝ်း တိုၼ်းၸၢဝ်းဢဝ်ဢႃႇတုရသလိၵ တီႈၸမ်တီႈၵႆ တင်းမူတ်းတင်းလၢႆ ၸိူဝ်းၼၼ်ႉၵေႃႈလႄႈသင် ၽႃႇၸေႇယႃႇမ ဢမျႃႉ ဝူၺ်ႇႁွတ်ႈၸွတ်ႇထိုင်မၼ်း တင်းမူတ်းတင်းသဵင်ႈယဝ်ႉ။ တထႃႇပႅင်ႇၼႆႉမႃးၵႃႈ ၺႃႇတၵႃႇၼိၼ်ႇၸ ဢၼ်ၸႂ်ႈသူၺ်ႇမဵဝ်းၸိူဝ်ႉၶိူဝ်း တိုၼ်းၸၢဝ်းဢဝ်ဢႃႇလႄႈ တုရသလိၵ တီႈၸမ်တီႈၵႆ ၵူၼ်း တႄႉ တပႃး ပၢၵ်ႇပၢႆ ၸိုဝ်ႈတင်းမူတ်းတင်းလၢႆၼိုင်ႈ ၽႃႇသီႇယႃႇမ ဢမျႃႉ ႁွတ်ႈတေႃႇထိုင်မၼ်း တင်းမူတ်းတင်းသဵင်ႈယဝ်ႉ။ တထႃႇပႅင်ႇၼႆႉ မႃးၵႃႈ ဢရၵ်ႉၶတေႇဝတႃႇ ၽီပႂ်ႉတူဝ်ပႂ်ႉၶိင်း ၽီပႂ်ႉသႃႇသၼႃႇ ၽြႃးပဵၼ်ၸဝ်ႈ ၽီပႂ်ႉၵၢၼ်ပႂ်ႉၵျွင်း ၽီပႂ်ႉတိုၵ်းလိၵ်ႈထမ်းတေႃႇ ၽီပႂ်ႉမဵဝ်းပႂ်ႉဝဵင်း ၸဝ်ႈပႂ်ႉၼမ်ႉတီႈၵိၼ် ၸဝ်ႈပႂ်ႉလိၼ်တီႈယူႇ ၸဝ်ႈပႃႇၽိူင်း ၸဝ်ႈမိူင်းၼႆႉ ၸဝ်ႈပိူင်မႆႉလၢႆလမ်း ၸဝ်ႈလွႆၶမ်း ၵူႈလုၵ်ႈ ယုၵ်ႉၶၸူး ၽုင်ႇမၸူး ဢႃႇၵႃႇသၸူး တေႇဝၶၸူး ၼႃႈမဵဝ်းတေႃး တွင်ႇႁေႇမဝုၼ်ႇတႃႇ သတ်ႉတရၽၢၼ်ႇ တွင်ႇသႅၼ်ႇ ၶုၼိၸိတ်ႉထ ၸပ်းထိုင် ၸတုမႁႃႇယတႃႇ ဝတိင်ႇသႃႇ ယႃႇမႃႇ တုၵ်ႉသီႇတႃႇ ၼိမ်ႇမႃႇၼရတိ ပရၼိမ်ႇမိတဝသဝတီႇ မိူင်းၽီႁူၵ်းပၢင် မိူင်းသၢင်သၢဝ်း ထပ်ႉၸပ်းၵႂႃႇ ၼႂ်းၸၵ်ႉၵဝႃႇရၼ်ႇတ ၸၵ်ႉၵဝႃႇရၼ်ႇတ သဝိၺ်ႇၺႃႇၼၵ ဢၼ်မီးလူမ်းၶဝ်ႈလူမ်းဢွၵ်ႇ တင်းမူတ်းတင်းလၢႆ ၸိူဝ်းၼၼ်ႉ ၽႃႇသီႇယႃႇမ ဢမျႃႉ ႁွတ်ႈတေႃႇထိုင်မၼ်း တင်းမူတ်းတင်းသဵင်ႈယဝ်ႉ။ တထႃႇပႅင်ႇ လိူဝ်ၼိူဝ်သေၼႆႉ တုၵ်ႉၶိတတဝႃႇ ငရၢႆး တရိတ်ႉသၢၼ်ႇ ပိတ်ႉတႃႇ သူႇရၵႄႇ ပႄႇရိလပ်ႉ ၸပ်းထိုင် တိင်ႇသူ ၵႃႇရတုၵ်ႉ ၸဵင်ႇၶတ ရေႃးရုဝႃႇ မႁႃႇရေႃးရုဝႃႇ တႃႇပၼႃႇ မႁႃႇတႃႇပၼႃႇ ဢဝီႇၸိ ငရၢႆးဢွၼ်ႇ ငရၢႆးလူင် 128 ထပ်ႉ ၸပ်းၵႂႃႇ ၼႂ်းၸၵ်ႉၵဝႃႇရၼၼ်ႇတလႄႈ သဝိၺ်ႇၺႃႇၼၵ တူဝ်မီးလူမ်းၶဝ်ႈလူမ်းဢွၵ်ႇၼၼ်ႉလႄႈ လေႃးၵ တင်းမူတ်းတင်းလၢႆ ၸိူဝ်းၼၼ်ႉ ၽႃႇသီႇယႃႇမ ဢမျႃႉ ႁွတ်ႈတေႃႇထိုင်မၼ်း တင်းမူတ်းတင်းသဵင်ႈယဝ်ႉ။ တပႄး ၶႃႈတဵင်ႈ ဢုင်ႇတုင်ႇ ဢလူင်းသုင် တုၵ်ႉၶိတတရဝႃႇ တုၵ်ႉၶိတတရဝႃႇ သီႇသီႇတမျႃႉ ၵႃႈမီးတူဝ်မီးၸႂ် တူဝ်မီးတိၼ် တူဝ်သွင်တိၼ် တူဝ်သီႇတိၼ် တူဝ်တိၼ်ၼမ် တင်းမူတ်းတင်းလၢႆ ၵႃႈတႃၽြႃးၸဝ်ႈ ၸႅင်ႈၺၢၼ်ႇယၢဝ်း ၸၼ်ႇတၼ်းလႂ် ၵၢင်ၺၢၼ်ႇတေႃႇၽြႃး ဢၼ်မူၺ်ႇဝၢင်းပၼ်သဵင်ႈသဵင်ႈ ယၢမ်းလဵဝ် ၵၢၼ်လီၵွင်းမူးၵုသူဝ်ႇႁဝ်းၶႃႈ သြႃႇတၵႃႇ သိုင်ႇတိူင်းမိူင်းလူင် လၢင်းၶိူဝ်း လႆႈႁဵတ်းလႆႈသၢင်ႈ လႆႈပိဝ်လႆႈပွင် ယုမ်ႇယမ် ၽြႃးတြႃးသင်ႇၶႃႇ ၼႃႇမႄႈၸဝ်ႈသႃႇမႃး ၼႄပွႆးၶီးၵျူးၵုင်ႇ ၸဝ်ႈသြႃႇတေႃႇ ၼိုင်ႈဢၼ်တေႃႇ သင်ႇၶမႁႃႇၼႃႇ ဢၵ်ႉၵမႁႃႇပၼ်ႇတိတ ၸဝ်ႈသြႃႇမိူင်းငွင် ဝႃႈၼႆ လႆႈႁဵတ်းလႆႈသၢင်ႈ လႆႈပိဝ်လႆႈပွင် ဢဝ်လႆႈၵၢပ်ႈသွမ်း သင်ႇၶႃႇတေႃႇၸဝ်ႈ တင်းမူတ်းတင်းသဵင်ႈ ၵၢၼ်လီၵွင်းမူးၵုသူဝ်ႇ လႆႈတုင်းၶၢမ်ႇ သရၼၵုင်ႇ သၢမ်ပႃး ပိၺ်ႇၺသီႇလႁႃႈပႃး ဢၼိတၢမ်ႇတတၶူဝ်း ဢၵျူဝ်းတီႈၼႆႈ ဝူၺ်ႇႁွတ်ႈတေႃႇထိုင် ၽီသၢင်သတ်းၵူၼ်း ၵႃႈတႃၽြႃးၸႅင်ႈၺၢၼ်ႇ ဢဝ်ၸၼ်ႇတၼ်းလႂ် ၵႃႈၺၢၼ်ႇတေႃႇၽြႃး ဝူၺ်ႇဝၢင်းပၼ်သဵင်ႈသဵင်ႈ ၵူႈတီႈၵူႈတၢင်း ၵူႈၶုၼ်ၵူႈမိူင်း ၵူႈၽုင်ႇၵူႈၶူင်း ဢွၼ်ၵၼ်ႁူမ်ႁူမ်ၸူမ်းၸူမ်း ဝမ်းမျဝ်ႉဝမ်းသႃႇသေ သႃႇထု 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 ဢၼုမေႃးတၼႃႇ ၽႂ်မၼ်း ၵူႈတီႈၵူႈတၢင်း ၵူႈၶုၼ်ၵူႈမိူင်း ၵူႈၽုင်ႇၵူႈၶူင်း ဢေႇၵမ်းလူၺ်ႈတႃႉၼေႃႈ။ ၵမ်းၼႆႉဝႃႈ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်သေၵမ်းတႃႉၼေႃႈ ၼႆ ၽွမ်ႉဝႃႈသဵင်ႈသဵင်ႈႁဝ်း ၽွမ်ႉ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်သေၵမ်းတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်သေၵမ်းတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်သေၵမ်းတႃႉၼေႃႈ။ သႃႇထု သႃႇထု သႃႇထု။ ယၢမ်းလဵဝ် ပွတ်းပွင်ထိုင်မႃး ၶိင်ႇၶႃႇၵႃႇလ သမႃႇယ ဢုတု ႁေႇမၼ်ႇတ ၶၢဝ်းၵတ်း ပီသၵ်ႉၵရဵတ်ႈ 1349 ၶု လိူၼ် 3 လွင်ႈလႆႈ 13 ဝၼ်း တၼ်းၸီႉၶၼ်ၼႆႉ မိူဝ်ႈၼႆႉ တၵႃႇသင်ဝႃႈ လုၵ်ႈသင်ၵၢၼ်းၼႆႉ တၵႃႇ ပေႃႈသင်ပွၵ်ႈၶဝ် ပေႃႈမႄႈလုၵ်ႈပေႃႈၽူဝ်မေး ဢီႈလူၺ်ႈတၵႃႇယိင်းၸၢႆး ၶိင်းၼၢႆးၵူႈၵေႃႉ သင်ပွၵ်ႈၶဝ်ပဵၼ်ငဝ်ႈၶဝ် ႁဵမ်တဵမ်ၶဝ်ႈၼမ်ႉသွမ်းတေႃႇ ဢေႃးၸႃႇဢႃႇႁႃႇရ တႃႇၼ တတပ ဝတ်ႉထု ၽလိူင်သင်ႇၵၢၼ်း ၸွင်ႈၶႅပ်းတိၼ် တေလႆႈဢဝ်လူႇမႃးတၢၼ်း ၵၢၼ်ၵၢပ်ႈဢၢပ်ႈထိုင် ယရၼႃႇမႄႈၸဝ်ႈသၢမ်ပႃး လႆႈထွမ်ႇပလိၵ်ႈတေႃႇတြႃးတေႃႇဝႃႈၼႆ ၵူၺ်းၼႃႇ ႁေႃးတြႃးၼႆႉ ဢုမ်ၸဝ်ႈၵေႃႈ ၸိူင်ႉလၢတ်ႈၼႄ ၵႃႈပူၼ်ႉမႃးၼႆႉ ၵူဝ်ဢမ်ႇလႆႈႁေႃး ၵူႈပွၵ်ႈၼႆႉ ၵူဝ်ဢမ်ႇလႆႈႁေႃး တေႃႈလဵဝ်ၼႆႉ ၽိုၵ်းပႅတ်ႈယဝ်ႉ ဢမ်ႇမၼ်းၼၼ်ႉယဝ်ႉ ၵူဝ်လႆႈႁေႃးၵေႃႈယဝ်ႉ ၵူဝ်လႆႈႁေႃးၵေႃႈယဝ်ႉ ဢမ်ႇမီးယဝ်ႉ ႁဵတ်းသင်ၼႆ ၸရႃႇတုပလ ႁၢင်ႈၸႃႉၼႃႇယဝ်ႉ မၼ်းၶၢၼ်ၸႂ်ၼႃႇယဝ်ႉ။ ဢသၢၵ်ႈ 70 ပေႃးလိူဝ်ႁေႃးတြႃးၼႆႉ ၽႂ်ၵေႃႈဢမ်ႇႁဵတ်း။ မီးႁဝ်းၵေႃႈ သုတၵႃႇ တင်းသဵင်ႈ ပိတ်ႉၸိလိပႃးတႅၵ်ႇဢႃႈ တင်းသဵင်ႈၵေႃႈ တွင်းဢုပၵဝ်ႇပိူင်ၵဝ်ႇ ထၢင်ႇဝႃႈၼႆ မေႃႁေႃးတြႃးၼႆႉ မၼ်းမေႃသင်ဢႃႈ မေႃၵေႃႈမၼ်းဢမ်ႇႁေႃးလႆႈ သဵင်ဢမ်ႇဢွၵ်ႇယဝ်ႉ မၼ်းလူႉပႅတ်ႈၵူႈမဵဝ်းယဝ်ႉ မၼ်းႁဵဝ်ႇၼႃႇ မၼ်းယွမ်ၼႃႇ မၼ်းယွမ်းၼႃႇ ၵူႈၸိူဝ်ႉၵူႈသမ်ႇၵူႈပိူင်ယဝ်ႉၼႆ လႆႈလၢတ်ႈၵႂႃႇယူႇယူႇတၢၼ်းတၢၼ်း။ ၸိူင်ႉၼင်ႇဢုပ်ႇၵၼ် ဢူဝ်းၵၼ် ၸိူင်ႉၼႆၼႆႉ ပၼ်ၼႃႇ သုမႃႇ ဢေႃးဝႃႇတၵႂႃႇ ဢိတ်းဢိတ်းဢွတ်းဢွတ်း ၵႂၢမ်းသွင်သၢမ်ၶေႃႈ သီႇႁႃႈၶေႃႈၵၼ်ႁေ ၵႃႈၼၼ်ႉၼိုင်ႈၵေႃႈ ႁဝ်းၵႄႈၼႃႈပဵင်းပေႃးၸႂ်ၵၼ်ၼႆၼေႃႈ။ ႁဝ်းၵႄႈၼႃႈပဵင်းပေႃးၸႂ်ၵၼ် ပေႃးၶႂ်ႈထွမ်ႇ ဢၼ်ၸႃႉၸႃႉၼႃႉၼႃႉၼႆၵေႃႈ ၸဝ်ႈၶဝ်ၼႆႉ ၽုတ်းပေႃႇပဵၼ်မႃး တိုၵ်ႉၶေႃးႁႅင်း ႁႅင်းၵေႃႈတဵမ်တူဝ် ၵႃႇယပလ ၺၢၼ်ႇၵေႃႈတိုၵ်ႉတဵမ်တူဝ် ၺႃႇၼပလ ပုၵ်ႉၵူဝ်ႇၸိူဝ်းၼၼ်ႉၸိုင် ၵႃႇယပလ ၺႃႇၼပလ ဝိသႃႇၼၼၺၢၼ်ႇ ၶဝ်ၵေႃႈမၼ်းၼမ် တိုၵ်ႉႁေႃးလႆႈ တိုၵ်ႉပျေႃးလႆႈၼႆႉ ၸိူင်ႉႁဝ်းမုၼ်ၸဝ်ႈၼႆႉတႄႉ မၼ်းတေလီသင်ယဝ်ႉ မၼ်းၵွႆႈယူႇၵွႆႈၶၼ်ၵေႇ ၵွႆႈယူႇၵွႆႈၶၼ်ယွမ် ၶၼ်ယွမ် ၵူၺ်းၵႃႈ ၼမ်ႉမၢၼ်ႇသၢင်ႇတႅတ်ႈ ႁဝ်းႁဵတ်းၵၢၼ်လီၼႆႉ ႁဝ်းႁဵတ်းၵၢၼ်လီၼႆႉ ပဵၼ်ဢၵျွင်းတြႃးဢၼ်လီ။ ပေႃးမီးဢၵျွင်းတြႃးဢၼ်လီၵေႃႈ ဢၵျူဝ်းဢၼ်လီ တေလႆႈၶၢမ်ႇၸႃးၸၢမ်ႇၸႃး ဢမ်ႇႁၢင်ႉ။ ပေႃးႁဵတ်းဢၵျွင်းဢၼ်ၸႃႉ ဢၼ်ၸႃႉၸိူင်ႉႁိုဝ် ဢၼ်ဢလူဝ်ႇတေႃႇၽြႃးၸဝ်ႈ မီးဢၢပ်ႈတင်းသဵင်ႈၼၼ်ႉ ပဵၼ်ဢၼ်ၸႃႉ။ ပေႃးႁဵတ်းဢၵျွင်းဢႃႉ တေလႆႈမီးဢၵျူဝ်းဢၼ်ဢမ်ႇလီၼၼ်ႉၼႃႇ။ ၽႅဝ်တီႈၼႂ်းမိူင်းၶူင်းၵၢင်ၼႆႉ ႁင်းၽႂ်ႁင်းမၼ်းၼႃႇ။ မိူင်းၶူင်းၵၢင်ၵႃႈလႂ်ၼႆႉ ဢွၵ်းလွၵ်းမႃးႁူဝ်ၸႂ်ၽႂ် ဢွၵ်းလွၵ်းမႃးႁူဝ်ၸႂ်မၼ်းၼၼ်ႉ ၼႆႉပဵၼ်မိူင်းၶူင်းၵၢင်မၼ်းယဝ်ႉ။ ႁဝ်းႁၼ်ယူႇသိုဝ်ႈၼႃႈတၼ်းတႃႁဝ်း ထွမ်ႇတြႃးမႃး ပီပွင်းဝၼ်းပွင်း မၼ်းပေႃးပဵၼ်ၵႃႈႁိုဝ်ၵႃႈႁၢႆ ဢဝ်ၵေႃႈယိၼ်းမႃး ႁင်းၽႂ်မၼ်းဢဝ်လႄႈ ၵမ်ႈၽွင်ႈလႄႈ မိူဝ်းၶၢမ်ႇၸႃး ၸၢမ်ႇၸႃး လူႇၶျၢမ်းလၢၼ်ႇ ၼႃႈၶျၢမ်းလၢၼ်ႇ ၼိပ်ႉပၢၼ်ႇၶျၢမ်းလၢၼ်ႇ ဝၢင်းၶျၢမ်းသႃႇသၢမ်ယိူင်ႈၼၼ်ႉ တရိတုၵ်ႉၶ ဝၢင်း လႆႈယိၼ်းမႃးယဝ်ႉ။ ဢၼ်လႆႈၶျၢမ်းသႃႇသၢမ်ယိူင်ႈတင်းသဵင်ႈ ယွၼ်ႉပိူဝ်ႈႁဵတ်းၵၢၼ် ပႃႇၼႃႇတိပႃႇတႃႇ တိၼႃႇ ၵႃႇမေႇသု မုသႃႇ သုရႃႇ သေလႄႈ ၵႂႃႇၶၢမ်ႇၸႃး ၸၢမ်ႇၸႃး ဢမ်ႇၸိုဝ်ႈ ၵွပ်ႈပိူဝ်ႈႁဵတ်းလူၺ်ႈၵၢၼ်တႃႇၼ ၵၢၼ်သီႇလ သမထ ဝိပသၼႃႇ ၽႃႇဝၼႃႇ ၵမ်ႇမထၢၼ်းတြႃး ၵၢၼ်လီၸိူဝ်းၼႆႉ တင်းမူတ်းတင်းသဵင်ႈ ၸင်ႇလႆႈမိူဝ်းၶၢမ်ႇၸႃး ၸၢမ်ႇၸႃးယဝ်ႉ။ ဢၼ်ဝႃႈ ငရၢႆး တိရိတ်ႉသၢၼ်ႇ တိတ်ႉတႃႇ သုတၵေႇ ပႄႇ လိလပ်ႉ တိင်း သု ၵႃႇရ သု သင်ႇၵတ ရေႃး ဝႃႇမႃႇ ရေႃး ဝႃႇတႃႇ ပၼႃႇ မႁႃႇတႃႇပၼႃႇ ဝီႇၸိ ဢၼ်ဝႃႈလႄႈ မိူင်းတုၵ်ႉၶ ၶၢၼ်ၸႂ်လူင်ၸိူဝ်းၼၼ်ႉ တေႃႇႁဝ်း ဢၼ်ႁဝ်းႁၼ်ယူႇ သိုဝ်ႈၼႃႈတၼ်းတႃ တိရိတ်ႉသၢၼ်ႇ မူမႃ ဝူဝ်းၵႂၢႆး ၼိူဝ်လိၼ်ၼႂ်းၼမ်ႉ ၽုင်ႉဝႆႉႁိုၼ်ႁိုၼ် တင်းမူတ်းတင်းသဵင်ႈၸိူဝ်းၼၼ်ႉ ဢီႈသင်ၵႂႃႇပဵၼ်ၶဝ်ၼႆႉ ပဵၼ်ဢၵျွင်းတြႃး မိူၼ်မိူင်းၶူင်းၵၢင်ၼႆႉ ႁဵတ်းဝႆႉၵၢၼ်ပႃႇၼႃႇတိပႃႇတႃႇ တိၼႃႇ ၵႃႇမေႇသု မုသႃႇ သုရႃႇ သေလႄႈ လႆႈၵႂႃႇၶၢမ်ႇၸႃး ၸၢမ်ႇၸႃး ၽႂ်မၼ်း။ ဢၵျူဝ်းၸွမ်းပၼ် ႁဵတ်းတၢင်းလီၵေႃႈ ဢၵျူဝ်းဢၼ်လီၸွမ်းပၼ်၊ ႁဵတ်းတၢင်းၸႃႉၵေႃႈ ဢၵျူဝ်းဢၼ်ၸႃႉၼၼ်ႉၸွမ်းပၼ်။ ဢၼ်ၼၼ်ႉ ဢၼ်ဝႃႈပဵၼ်ငရၢႆး ဢၽုင်ႇၽုင်ႇတင်းသဵင်ႈၼႆႉ ဢၵျူဝ်းတြႃးမၼ်းယဝ်ႉ။ ဢၵျူဝ်းတြႃးမီးဝႆႉ ဢၵျွင်းတြႃး။ ပေႃးတေဝႃႈ ပတိၸ်ႉၸသမုပ်ႉပၢတ်ႈ ပေႃးၼႆၵေႃႈ ဢၸႃႇတုင်းၽျႃႇ လွႃႇလီႇၶု ၶႂ်ႈဢၢၼ်ႇၵႃႈႁိုဝ်ဢၢၼ်ႇၼႃႇ၊ ၶႂ်ႈဢၢၼ်ႇဢၼုလူင်ႇပတိလူင်ႇ ၵႃႈႁိုဝ်ဢၢၼ်ႇၼႃႇ။ မၼ်းယဝ်ႉတီႈႁူဝ်ငၢႆႈမၼ်းတႄႉ မၼ်းမီးဢၵျွင်းတြႃးလႄႈ ဢၵျူဝ်းတြႃးၼၼ်ႉၵွႆးယဝ်ႉ ၼႆ။ ပေႃးႁဵတ်းဝႆႉ ဢၵျွင်းတြႃးဢၼ်လီၵေႃႈ ဢၵျူဝ်းတြႃးဢၼ်လီ တေလႆႈၶၢမ်ႇၸႃးၸၢမ်ႇၸႃးယဝ်ႉ။ ယၢမ်းတေႃႈလဵဝ် တၵႃႇ ပေႃႈႁၢင်ႈပွၵ်ႈၶဝ် ပဵၼ်ငဝ်ႈ ၶွင်ၶဝ်သွမ်းတၵႃႇ ၵူႈၵေႃႉၵူႈၵူၼ်းၼႃႇ။ ဢွၼ်ႁဵတ်းသၢင်ႈႁၢင်ႈပွင်ၼႆ ၸုမ်းၸုမ်းသိုဝ်ႈသိုဝ်ႈ ၵၢပ်ႈသွင်ႇၵၢပ်ႈပၢၼ်း ရႁၢၼ်းသင်ႇၶႃႇ လူႇတၢၼ်းၽႃႈလိူင်သင်ႇၵၢၼ်း ၸွင်ႈၶႅပ်းတိၼ် တႃႇၼ တႃႇတပဝတ်ႉထု ဢၸုၸု ၸိူဝ်းၼႆႉ ပဵၼ်ၵၢၼ်ၸႃႉၼႄႇ ၵၢၼ်လီၼႄႇၼႆႉ ပေႃးမႃးၸႅတ်ႈသေတူၺ်း ၵၢၼ်ၸႃႉဢၼ်ဝႃႈၼၼ်ႉ ဢလူဝ်ႇတေႃႇၽြႃးပဵၼ်ၸဝ်ႈၵေႃႈဢမ်ႇမီး၊ ၵူၼ်းမိူင်းၶူင်းၵၢင်ဝႃႈ မၼ်းပဵၼ်ၵၢၼ်ၸႃႉၼႆၵေႃႈဢမ်ႇဝႃႈ။ ၼႂ်းပုတ်ႉထၽႃႇသႃႇႁဝ်းတင်းသဵင်ႈ ပဵၼ်ယုမ်ႇယမ် ပဵၼ်ထုင်းၸၢမ်ႇပိၺ်ႇၺႃႇသိ ပိၺ်ႇၺႃႇသိ သူႇတေႃႇၵွင်းၶဝ် ဢွၼ်သၢင်ႈႁဵတ်းသၢင်ႈႁၢင်ႈပွင်မႃး ၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ဢသူႇသူႇ ဢပၵႃႇ ဝႃႇရုၵႃႇ ၵိင်ႇၵႃႇ ဢၼၼ်ႇတႃႇၼိ ပူႇတႃႇၸိၼႃႇ ၼမ်သေ မႄႈထိၼ်မႄႈသၢႆး မႄႈၵႅင်းၵႃႇၼႆႉၵေႃႈ ၽြႃးပဵၼ်ၸဝ်ႈၶဝ် ႁေႃးတွင်ႇမူႇမႃး ႁဵတ်းၵၢၼ်လီၵၢၼ်ၺႃးၼႆႉ ၵၢၼ်တႃႇၼ ၵၢၼ်သီႇလ သမထ ဝိပသၼႃႇ ၽႃႇဝၼႃႇ ၵမ်ႇမထၢၼ်းတြႃးၼႆႉ လွၼ်ႉလွၼ်ႉယဝ်ႉ။ ပေႃးႁဵတ်းဢၼ်ၼႆႉ ပေႃးၼႆၸိုင် ဢၼ်ဝႃႈ လုၵ်ႈၶျၢမ်းသႃႇ ၼၢတ်ႈၶျၢမ်းသႃႇ ၼိပ်ႉပၢၼ်ႇၶျၢမ်းသႃႇၼၼ်ႉ မၼ်းတေလႆႈ ၵမ်ႈၽွင်ႈ ႁဵတ်းတႃႇၼ ဢမ်ႇလႆႈၼိပ်ႉပၢၼ်ႇၼႆ ဢမ်ႇၸႂ်ႈ လႆႈဢေႃႈ။ ၵူၺ်းၼႃႇ တႃႇယႂ်ႇတွၵ်ႇသိုဝ်ႈသေ ၸိူင်ႉမၢၼ်ႈၶဝ်သုင်ႇတေႃႈလဵဝ် တႃႇလၢႆႉ ဢၼ်ဝႃႈမၼ်းပဵၼ်တႃႇလၢႆႉလႆႈဝႆႉဢႃႈ။ မၼ်းပဵၼ်ဢၵျွင်းတြႃးၼႃႇ ၼင်ႇၵဝ်ႇမၼ်းယဝ်ႉ ပဵၼ်ဢင်ႇၵႃႇမၼ်း ၵိရိယႃႇမၼ်း တႃႇတေႁႂ်ႈပေႃးလႆႈမၵ်ႉၽူဝ်ႇၼိပ်ႉပၢၼ်ႇၶျၢမ်းသႃႇ။ သိၼ်သီႇလဢမ်ႇလႆႈဢႃႈ ၼိပ်ႉပၢၼ်ႇၼႆႉလႆႈဢေႃႈ။ ပေႃးဢမ်ႇမီးသိၼ်သီႇလၵေႃႈ ဢမ်ႇလႆႈၼိပ်ႉပၢၼ်ႇၼၼ်ႉ ၼင်ႇၵဝ်ႇယဝ်ႉ။ လႆႈတႃႇယႅၵ်ႈ လႆႈတွၵ်ႇသိုဝ်ႈလႆႈၵမ်းလဵဝ် ဢမ်ႇၸႂ်ႈ၊ ႁဵတ်းႁႂ်ႈထိုင်လႆႈဢေႃႈ။ ႁဵတ်းႁႂ်ႈၼၼ်ႉ ႁဵတ်းၼႆ တႃႇၼ သီႇလၼႆႉ ႁဵတ်းႁႂ်ႈၼၼ်ႉၼႃႇ။ ထိုင်ၼႆ တေႃႈမႃး ထၢတ်ႈတြႃး ဢၼ်ၸႂ်ၼိမ်ဢႃႈ ယၢင်ႈယဝ်ႉ ယၢင်ႈယဝ်ႉၼႆ ဢၼ်ၸႂ်ၼိမ်ဢွၼ်ႇ ၼိမ်ဢွၼ်ႇ ၼိမ်ဢွၼ်ႇၼၼ်ႉ ထိုင်ၼၼ်ႉၼႃႇ ၵေႃႈ ဢၼ်ၼႆႉၵေႃႈ ဢိူမ်ႈၸမ်ၼိပ်ႉပၢၼ်ႇဝႆႉၵမ်းလဵဝ်ဢႃႈ။ ဢၼ်တွင်းၵႂႃႇၼၼ်ႉ ႁူႉၵႂႃႇ ဝိၸ်ႉၸႃႇ သရၼ သမ်ႇပၼ်ႇၼ ပျေႉၸုင်ႇတဵမ်ထူၼ်ႈၼၼ်ႉယဝ်ႉ။ ဢၼ်ၸႂ်ၼိမ်ၼၼ်ႉ ပဵၼ်သမထ သမထသမႃႇထိ မိူၼ်ပိူင်သဵင်မၼ်း သတႃႇၸိူဝ်းၼၼ်ႉၵွႆး။ ပေႃးဢမ်ႇၼိမ်လႆႈၵေႃႈ ဢမ်ႇတွင်းလႆႈ။ ဢၼ်တွင်းလႆႈၼၼ်ႉ ပဵၼ်ဝိၸ်ႉၸႃႇၺၢၼ်ႇ ပဵၼ်ဝိပသ်သၼႃႇတြႃးယဝ်ႉ။ ယူႇတီႈၼႂ်းဝိပသ်သၼႃႇၺၢၼ်ႇတြႃးၼၼ်ႉသေလႄႈ ၸင်ႇလႆႈဢဝ်ၼိပ်ႉပၢၼ်ႇဢၼ်ဝႃႈၼၼ်ႉ။ ယဝ်ႉ ႁႂ်ႈသမႃႇထိ ပေႃးၼိမ်လႄႈ တေထိုင်လႃႇၼႆ လႆႈၵိၼ်သေၵွၼ်ႇ၊ မီးဢႃႇႁႃႇရသေၵွၼ်ႇ။ မီးဢႃႇႁႃႇရယဝ်ႉၼႆ ၸႂ်ၸင်ႇၼိမ်၊ သိၼ်ၼၼ်ႉ ၸင်ႇပျေႉၸုင်ႇတဵမ်ထူၼ်ႈ။ ဢိၼ်ႇတြေႇယ သင်ႇဝရ သီႇလ ဢၼ်ဝႃႈၼၼ်ႉ သိၼ်ဢိၼ်ႇတြေႇၼၼ်ႉ ၸင်ႇလႆႈပျေႉၸုင်ႇတဵမ်ထူၼ်ႈ။ ပေႃးမီးဢိၼ်ႇတြေႇယ သင်ႇဝရ သီႇလၵေႃႈ သမႃႇထိတြႃးၼၼ်ႉ ၼိမ်မႃးလဵဝ်ဢႃႈ။ သမႃႇထိဢိၼ်ႇတြေႇ သမ်ႉၼႆႉ ဢိၼ်ႇတြေႇသမႃႇထိၼၼ်ႉ ၼိမ်လီဢႃႈ။ ပေႃးဢိၼ်ႇတြေႇသမႃႇထိၼိမ်လီ ၸႂ်ၵေႃႈ ဢမ်ႇၽုင်ႉၽႄႈလႄႈ လႃးၵႂႃႇမိူဝ်ႈလႂ်။ ယေႃးၵႃႇဝၸရပုၵ်ႉၵူဝ်ႇၶဝ် ၵျၢင်ႉၵမ်တြႃးၼႆၵေႃႈ ယၢင်ႈၼိုင်ႈၵမ်း ယုၵ်ႉၼိုင်ႈၵမ်း ယိုၼ်းၼိုင်ႈၵမ်းၼၼ်ႉ ပွပ်ႉသႂ်ႇ ပွပ်ႉသႂ်ႇ သမ်ႉပေႃးဢမ်ႇတၼ်းႁူႉ သဵင်ၼူၵ်ႉ သဵင်ၼူ သဵင်ၼႆႇ သဵင်ၵႆႇ သဵင်ၵူၼ်း သဵင်ၼမ်ႉ သဵင်ၼွင် သဵင်ၸၢၵ်ႈ သဵင်ၽႆး သမ်ႉပေႃးဢမ်ႇတၼ်းယိၼ်းသင်ႁေလႄႈ မီးယုၵ်ႉလႄႈ ၼၢမ်ႇတူဝ်လႄႈ ၸႂ်ဢၼ်ၵွႆးပွပ်ႉသႂ်ႇ ပွပ်ႉသႂ်ႇၼၼ်ႉ ပေႃးၼႆ ဢၼ်ၸႂ်ၼိမ်ၼၼ်ႉ သမႃႇထိတြႃး၊ ဢၼ်မၢတ်ႈတွင်းမႅၼ်ႈမႅၼ်ႈၼၼ်ႉ ဝိပသ်သၼႃႇၺၢၼ်ႇတြႃး။ ႁဵတ်းႁိုဝ်ပဵၼ်ဝိပသ်သၼႃႇၺၢၼ်ႇလႃႇၼႆ ၵမ်းၼိုင်ႈလႄႈၵမ်းၼိုင်ႈၵေႃႈ ဢမ်ႇၸႂ်ႈၵမ်းလဵဝ်ၵၼ်။ ပဵၼ်ႁဵတ်း ပေႃးပဵၼ်ၵေႃႈ ဢုပထိၽိၼ်ႇ ပဵၼ်ယူႇလူႉ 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 သိုပ်ႇတႄႇ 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 သုတ်းတႄႇ သုတ်းတႄႇလူင်း မႅၵ်ႉမႅၵ်ႉ ပေႃးၼၼ် ႁၼ်မႃးၼႃႇ ဢၼိၸ်ႉၸတြႃး တုၵ်ႉၶတြႃး ဢၼတ်ႉတတြႃး ဝိပသ်သၼႃႇတြႃး။ တီႈၼႂ်းဝိပသ်သၼႃႇတြႃးၼၼ်ႉ သမ်ႉဢဝ်ႁႅင်းသမႃႇထိပဵၼ်ၼင်ႇၵဝ်ႇ။ ပေႃးၼိမ်မႃးၼႃႇယဝ်ႉ ပေႃးၼႆၸိုင် တတိင်ႇၵပႁၢၼ်ႇ ဝိၵ်ႉၶမ်ႇပၼမၵ်ႉၶပႁၢၼ်ႇ သမုၵ်ႉသေႇတပႁၢၼ်ႇ။ တီႈၼႂ်းဝိၵ်ႉၶမ်ႇပၼပႁၢၼ်ႇ ၶၼ်ပေႃးဢမ်ႇတၼ်းႁူႉသင် ၸႂ်ၼႆႉၵေႃႈ ဢမ်ႇတၼ်းၵႂႃႇဝူၼ်ႉသင်၊ ဢႃႇယုင်ႇႁူၵ်းၶူးၼႆႉၵေႃႈ ပေႃးဢမ်ႇတၼ်းႁူႉဝူၼ်ႉသင်ဢႃႈ။ ဢၼ်ဝႃႈ ၸႂ်လီၵႂႃႇဝူၺ်ႇၽၢၼ်ႇထႅင်ႈ တၢင်ႇၸိူဝ်ႉတၢင်ႇပိူင် ပေႃးဢမ်ႇတၼ်းဝူၼ်ႉသင်ယဝ်ႉၼႆ ပေႃးၼႆၸိုင် ၼိမ်ယူႇၵႃႈၼၼ်ႉ ဢႅၼ်ႇလႅၼ်ႇ ဢႅၼ်ႇလႅၼ်ႇၵၼ် ပဵၼ်ယုၵ်ႉလႄႈၼၢမ်ႇ တူဝ်လႄႈၸႂ်ၼၼ်ႉ ပဵၼ်လု ပဵၼ်လုၸွမ်းၵၼ်ယူႇၵႃႈၼၼ်ႉတိၵ်းတိၵ်း။ ပေႃးဢၼ်ၼၼ်ႉမွတ်ႇမိူဝ်ႈလႂ်ၵေႃႈ ယဝ်ႉမိူဝ်ႈၼၼ်ႉၼႃႇ၊ ဢၼ်ၼၼ်ႉမွတ်ႇၵေႃႈ ဢမ်ႇပႆႇလႆႈၼႃႇ။ ဢၼ်လွင်ႈလႆႈၼိပ်ႉပၢၼ်ႇၼႆႉၵေႃႈ ပဵၼ်ဢၵျွင်းဢၵျူဝ်းၵၼ် ၸေႇတၼႃႇတြႃး သီႇလတြႃး သီႇလတြႃး သမထတြႃး ဝိပသ်သၼႃႇၵမ်ႇမထၢၼ်းတြႃး ပိူၼ်ႈတိုၼ်းၶိုၵ်ႉၵပ်းၸပ်းၵၼ်ယဝ်ႉ။ သူႇတေႃႇၵွင်းၶဝ် ပိူၼ်ႈၶဝ်ႈမၵ်ႉၶဝ်ႈၽူဝ်ႇ ဢၼ်ၶဝ်ၸဝ်ႈလူဝ်ႇလႃး သၼ်ႇတိ တုၵ်ႉၶ တီႈၵတ်းယဵၼ်ၼိပ်ႉပၢၼ်ႇၼၼ်ႉ ပိူၼ်ႈလႆႈၵႂႃႇၼႆၵေႃႈ တႄႇဢဝ်ၸိူဝ်းၼႆႉၸႃႉၵႂႃႇ။ ဢေႃႈ လွၵ်းလၢႆးပၵ်းပိူင် လွင်ႈလႆႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉယဝ်ႉ။ ပေႃႈမႄႈဢွၵ်ႇတၵႃႇ ယိင်းၸၢႆး ၶိၼ်းႁႆး ၵူႈၵေႃႉႁဝ်းၶဝ် ႁဝ်းပဵၼ်ၵူၼ်းမႃး ၽဝၸၢတ်ႈၼႆႉၼႆႉ မႃးၺႃးယဝ်ႉယဝ်ႉ။ လူဝ်ႇႁဝ်းႁဵတ်းႁႂ်ႈထိုင်ဝႆႉ၊ လူဝ်ႇႁဵတ်းႁႂ်ႈထိုင်ဝႆႉ။ ပေႃးဢမ်ႇထိုင်ၵေႃႈ ဢမ်ႇပႆႇလႆႈၼိပ်ႉပၢၼ်ႇၼၼ်ႉ။ ထိုင်မိူဝ်ႈလႂ်လႆႈမိူဝ်ႈၼၼ်ႉၼႃႇ။ ပေႃးဢမ်ႇထိုင် တေပႅတ်ႈလၢႆၵႂႃႇႁႃႉၼႃႇ၊ မၼ်းႁိုဝ်တေပႅတ်ႈလၢႆ။ ဢၼ်ဝႃႈမႃးမိူဝ်ႈၵႆႈ လူဝ်ႇၶျၢမ်းသႃႇၼၢတ်ႈ ၶျၢမ်းသႃႇၼိပ်ႉပၢၼ်ႇ ၶျၢမ်းသႃႇမိူင်းၵူၼ်း ၶျၢမ်းသႃႇမိူင်းၽီ ၶျၢမ်းသႃႇမိူင်းၼိပ်ႉပၢၼ်ႇ ဝႃႈၼၼ်။ ၼိပ်ႉပၢၼ်ႇပႆႇလႆႈၵေႃႈ ၼႂ်းၼႄႇလေႃးၵလူင်ၼႆႉ ၸၵ်းၸွမ်းပၼ် ၽဝၵူႈၸၢတ်ႈၵူႈပၢၼ်ယဝ်ႉ။ ၵူၺ်းၼႃႇ သင်ၸိူဝ်ႉဝႃႈ မုၵ်ႉၶျဢေႇၵၼ်ႇတ ႁဝ်းႁူႉဝႃႈ ပိတ်ႉၸုပၢၼ်ႇ ၽဝၸၢတ်ႈၼႆႉ ၵဝ်လႆႈၼိပ်ႉပၢၼ်ႇၵမ်းလဵဝ် ၵဝ်ၼႆႉပဵၼ်ဢၼ်တိမေႃးၸပုၵ်ႉၵူဝ်ႇယဝ်ႉ ပေႃးၼႆ ထၢၼ်ႈၼႆႉၵေႃႈ ဝႆႉပွၵ်ႈလဵဝ်ၵူၺ်းလႃႈ။ တႃႇၼၵေႃႈ ဢမ်ႇလူဝ်ႇလူဝ်ႇ၊ သိၼ်သီႇလၵေႃႈ ၵမ်ၵေႃႈ ပွၵ်ႈလဵဝ်ၵူၺ်း။ ၵျၢင်ႉတြႃး ႁႂ်ႈမၼ်းထိုင်ထူၼ်ႈၼႆႉ၊ ႁႂ်ႈမၼ်းထိုင်ထူၼ်ႈၼႆႉ မၼ်းထိုင်ၸိၵ်းထိုင်ၸွမ်မၼ်းၼႆႉ ယဝ်ႉသေ သၢင်ႈလၢင်းသေၼၼ်ႉ ပေႃးၼႆ လီႁႂ်ႈမၼ်းပဵၼ်ၸိူင်ႉၼၼ်ယဝ်ႉ။ တူဝ်ၵျၢင်ႉဝိပသ်သၼႃႇတြႃး ဢၼ်လဵဝ်ၵူၺ်းယဝ်ႉ။ သင်ႁူႉဝႃႈ ဝၼ်းသုတ်းဝၼ်းသဵင်ႈႁဝ်းပဵၼ် ၼႆႉ ယွၼ်ႉပိူဝ်ႈဢမ်ႇႁူႉလႄႈ ၵွၵ်းမိုဝ်းလိူၼ်လမ်ယူႇ။ ၽဝတၼ်ႇတရႃႇလူင် ဢၼ်တေပဵၼ်ၵႂႃႇ မိူဝ်းၼႃႈ ဢၼႃႇၵတ်ႈၵႃႇလၼၼ်ႉ မၼ်းတေၵႂႃႇပဵၼ်ၵႂႃႇထႅင်ႈ ပွၵ်ႈပွင်မၼ်းၵႃႈႁိုဝ်ၵေႃႈ ဢမ်ႇႁူႉ ဢၼ်ဝႃႈၼၼ်ႉ ၽႂ်ယင်းဢမ်ႇလၢမ်းႁူႉလႆႈသေၵေႃႉ။ ဢၼ်သူတၵႃႇၵေႃႈ ဢမ်ႇလၢမ်းႁူႉလႆႈ။ ႁဝ်းမုၼ်ၸဝ်ႈၵေႃႈ ဢမ်ႇလၢမ်းႁူႉလႆႈ ၸႂ်ပႄႉ ၶႂ်ႈမၼ်းယဝ်ႉႁေ ၵမ်းလဵဝ်ၼၼ်ႉဢေႃႈ။ ဢမ်ႇလူဝ်ႇလႃးဢီႈသင်ယဝ်ႉ ၼႂ်းလေႃးၵႃႉၼႆႉ ၽွမ်ႉၵၼ်ထွမ်ႇ ၽွမ်ႉၵၼ်တူၺ်းၼေႃႈ။ သူတၵႃႇ ၸဵတ်းၸဵတ်း ယီႈတီႈ ဢၼ်ဝႃႈၼၼ်ႉ ၼမ်ၼႃႇၸႃႉ။ ထွမ်ႇတူၺ်း တင်းဝၼ်းတင်းၶိုၼ်းလူး။ ၼႂ်းလေႃးၵႃႉလူင်ၼႆႉ ၸိုဝ်ႈမိူင်းပႃႇလႅတ်ႉသတၢႆးဝႃႈ ဢီႈသင်ဢီႈသင်ဢမ်ႇႁူႉ။ ၶၼ်ပေႃးၸိုဝ်ႈဝႃႈ ၸိုဝ်ႈမိူင်း ပေႃးဢမ်ႇႁူႉၸၵ်းလႆႈၼၼ်ႉ မၼ်းပဵၼ်ဢီႈသင်ဝႆႉ။ လၢတ်ႈယူႇဢီႈသင်ၼႆ လၢတ်ႈယူႇ ဢၼ်တိုၵ်း ဢၼ်တေႃး ဢၼ်ႁႅမ်ၵၼ် ႁူင်ႇၵၼ် ႁိမ်ၵၼ် ႁူင်ႇၵၼ် ႁိမ်ဝၢၼ်ႈ ႁိမ်မိူင်းၵၼ် ၵႂႃႇၼၼ်ႉမႃးၼႆႉ ၵႂႃႇၼႆႉမႃးၼၼ်ႉ ပဵၼ်ယူႇၶိုၼ်းၼၼ်ႉ တင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်း ထၢၼ်ႈပေႃးထူၺ်ႇၵႂႃႇထူၺ်ႇမႃး ထူၺ်ႇၵႂႃႇထူၺ်ႇမႃးၼၼ်ႉ တၢၼ်ႇတေလွတ်ႈလေႃးၵ ဢၼ်ဝႃႈလႄႈ ၶႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇ သၢမ်သၢၼ်ဝၢင်း ၽႂ်လၢတ်ႈ တင်းဝၼ်းၵေႃႈဢမ်ႇလၢတ်ႈ တေႃႇၵၢင်ဝၼ်း ပေႃးတူၵ်းပိၵ်ႉလႃႈ သမ်ႉထွမ်ႇတေႃႇပေႃးၼွၼ်းလူး။